တိုၵ်ႉၵႂႃႇမႃး ၸဝ်ႈမႃးလူႉၵီႈၸႂ်သင်ယဝ်ႉ တိုၵ်ႉၵႂႃႇပွၵ်ႈၶဝ် မႃးလူႉမႃးတၢၼ်းလႄႈ ၵူၺ်းတၵႃႇၼၼ်ႉ ပေႃးပဵၼ်ငိုၼ်းပဵၼ်ၶမ်း လၢႆလၢႆ ဢေႃႈ ဢေႃႈ တူၺ်းမိူဝ်ႈၽႂ်ယူႇ မူတ်းတွၼ်းၼႆႉ တူၺ်း မူတ်းတွၼ်းၼႆႉၺႃး သတ်ႉထႃႇ ဢၼ်မႃးလူႉမႃးတၢၼ်း ၸိူဝ်းၼႆႉ ၸိူဝ်းၼၼ်ႉ ပဵၼ်ငိုၼ်းမူႇငိုၼ်းပေႉ ၼမ်ၼမ်ၵေႃႈ သီႇၶီႇသီႇၽႃႇ ဢၼ်တိုၵ်ႉၵႂႃႇပွၵ်ႈမႃးတၢၼ်းၼႆႉ ပဵၼ်ၵူၺ်းလူင် ၵမ်းလဵဝ် ႁဝ်းယူႇၵျွင်းမႃး တၵႃႇၼႆႉ မူတ်းတွၼ်းႁႅၼ်းသီႇမွၵ်ႈ မူတ်းတွၼ်းႁႅၼ်းသီႇမွၵ်ႈ မူတ်းတွၼ်းႁႅၼ်းသီႇၶိင် ၸီႉၸိင်ႇၸမ်ၸေႃး ၶျၢမ်းၶျႃႉ ၶျၢမ်းၶျႃႉ ႁူဝ်တေႃႇမူႇတီႈႁေႃႈ ပဵၼ်ယူႇ တူၺ်းသမ်ႇၺ တႃႇၼ ၸႅတ်ႈတၢင်ႇ ႁူဝ်တေႃႇမူႇတီႈၵျွင်း ဢလုတ်ႉတႃႇ တႃႇၼ တႃႇတပႃႇ ၶေႃႈမီးၵူႈၸိူဝ်ႉၵူႈမဵဝ်း ၵဵမ်းမၵ်ႉဝႅၼ်ၵႅၼ်ႇႁူဝ်သၢႆၶေႃးမွင်းၵူၺ်း ပေႃးဝၢႆးတၵႃႇပွၵ်ႈ မိူဝ်ႈႁဝ်းတွင်ႈၵူၺ်း တူၺ်းႁေႃႈတီႈၵျွင်း ၵေႃႈတေႃႇၶႅတ်ႉတေႃႇမူႇတီႈ ၼႃႇ ပေႃး ၵေႃႈလႆႈၽၢႆႇမိူင်းၵႂႃႇ။ ဢေႇဝင်ႇ ဢွၼ်တူဝ်ဢွၼ်တၢပ်ႈၼႃႇ ႁႃပွၵ်ႈႁဝ်းၼၼ်ႉ ငိုၼ်းၵွႆၼမ် ၸဵမ်မၼ်းၶမ်း ၸေႈၸုမ်ႇ ထုၵ်ႇၵူၼ်းၼုမ်ႇၵူၼ်းၵမ်ႇ ငိုၼ်းၵွႆၼမ် ၵႅၼ်ႇၵျႃႉ တႃႇၼ ပွၵ်ႈမီးၸေႈ ၶလယႃႇလႅင်သေ ဢဝ်ၼၼ်ႉသိုဝ်ႉၵေႃႈလႆႈ ၶႂ်ႈလႆႈမႃးၶွၼ်ႇလၢႆၵေႃႈ ဢဝ်ၼၼ်ႉသိုဝ်ႉၵေႃႈလႆႈမႃး တၵႃႇပွၵ်ႈသတ်ႉထႃႇ ႁဝ်းလႆႈလူႉလႆႈတၢၼ်းယဝ်ႉ ၸုင်ၸၢင်ႈမီးတႅင်ႇတႄႉလီ ဢၼ်လႂ်ၵေႃႈ ယင်းမဝ်ယၢပ်ႇ ငိုၼ်းၶမ်းလႆႈပဵၼ် ႁၢပ်ႇၽမ်ႇတွၼ်ႈမႃးတၢၼ်း ႁဝ်းယူႇၵျွင်းႁိုင်ၼၢၼ်း ပဵၼ်တၢၼ်ႇၼၢႆး ၵၢမ်ႇႁဝ်းႁၢႆႉလႄႈ ဢွၼ်တၢင်းမဝ်မီးသင် ၵမ်းၼႆႉ မဝ်ယိုၼ်ႈၵၢင်သၵ်းၽဝ်ႇ ၵျွင်းႁဝ်းၵေႃႈ ဢၼ်ၶႄႇၼႆႉ မဝ်မီးၽႂ်မႃးတၢၼ်း ငိုၼ်းၶမ်းထၢၼ်ႇပေႃးတဵမ်ၵူၺ်တဵမ်ၵၢၼ်း ဝႃႈမီးသေမိူဝ်ႈ ၵွပ်ႈပိူဝ်ႈမိူဝ်ႈၼႆႉ ႁဝ်းၵေႃႈမီးၸုၵ်ႈမီးလၢပ်ႈ တၵႃႇပွၵ်ႈၵေႃႈမႃးပၼ်ႁဝ်း ၶႂ်ႈၵိၼ်သင်ၵေႃႈ ဢဝ်ၼၼ်ႉသိုဝ်ႉလႆႈၵိၼ်ၵႂႃႇ လႆႈၶျၢမ်းၶျႃႇပၢၼ်လိူၼ် ၵမ်းၼႆႉ မီးငိုၼ်းၵႅၼ်ႇတဵမ်ထူင် ၼႂ်းၵူၺ်ႈလိင် ၼႂ်းၵူၺ်ႈလူင် ၸေႈၸုမ်ႇသဵင်ႈ တၢင်းဢဝ်ၵႃႈၼဵင်ႈဢိၵ်ႇၵိူဝ်သၢႆး တၢင်းဢဝ်ၵႃႈဝူဝ်းၵႃႈၵႂၢႆးဢိၵ်ႇၵႃႈမႃႉ ႁဝ်းမႃးၶႂ်ႈၶိုၼ်းၵႃႈဢဝ်ၼၼ်ႉ ၼႆႉၼႃႇလၢင်းၵေႃႈပဵၼ် မူႇၶဵၼ်သင်သၵ်းၽဝ်ႇ ၵမ်းၼႆႉ သင်ႇၵၢၼ်းႁၢမ်ႈၵဝ်ႇ မိူဝ်ႈၼႃႇမိူဝ်ႈဝႃးမိူဝ်ႈသိုၼ်း ပေႃးမီးငိုၼ်းယဝ်ႉ ၵၢမ်ႇဢမ်ႇႁၢႆႉ ၶႂ်ႈလွင်ႈၽၢႆႇၵႂႃႇလၢင်းႁႃၼမ် ယႃႇပေတလမ်ပေႃး ၸုင်ႇၸၢင်ႈမီးၼီႈၸၢင်ႈၼီႈပၼ်ၼိုင်ႈ ၶႂ်ႈမီးယိင်းဢဝ်ၼၼ်ႉၵေႃႈ သိုဝ်ႉလႆႈၼႄႇ ယဝ်ႉ လႆႈယဝ်ႉ ဢၼ်ၼၼ်ႉ ဢၼ်ၼၼ်ႉ မၼ်းၵေႃႈၸူမ်းၼႆဢႃႈ။ ၸူမ်းၼႆ။ ဢႃႈ မၼ်းၵေႃႈလူင်းၸွမ်းၵၼ် လူင်းၸွမ်းၵၼ် ယိုဝ်း ၵူၺ်း မၼ်းၵေႃႈမိူဝ်းတႄႉ လုၵ်ႉဢိူဝ်ႈတေႃႇ ႁႂ်ႈလူင်းၼႃႈၵႅဝ်ႈမၼ်း တေဝႃႈ ယင်းၶႃႈသၢဝ် ငိုၼ်းၶမ်း ငိုၼ်းၶမ်း မၼ်းၵေႃႈမႃးလႄႈ ၵႃႈတၵၢင်ႇ ၵႃႈၼင်ႇ တွင်းမၼ်းၵေႃႈ တူႈလူင်ဢေႃႈ မႃးလူႇလူင်တႄႉမႂ်း လူႇလူင်တႄႉမႂ်း လူႇလူင်တႄႉ ပိူၼ်ႈဝႃႈ သိုဝ်ႉပလၵ်ႉ ပရိၵ်ႉၶလႃႇဝႃႈ ပႅတ်ႇပႃးဝႃႈ ဢဝ်ၼၼ်ႉၼႃႇ သိုဝ်ႉၵေႃႈ မၼ်းတိုၼ်းလႆႈဢႃႈ။ ႁဵတ်းပွႆးၵွင်ပွႆးမွင်းၵေႃႈ မၼ်းယဝ်ႉၼႃႇ ၵူၺ်းၼႆႉၵူၺ်းသေ မၼ်းဝႃႈလူႇလူင်ၼႆႉ ၸဝ်ႈၼႆႉပဵၼ်ငဝ်ႈမၼ်း သိုဝ်ႈသဵင်လူင်ၼႆႉ ပွၵ်ႈၼၼ်ႉ မၼ်းမေႃလူႇတႄႉမႂ်း ၸူမ်းလၢႆ။ ၵေႃႈမၼ်းၼမ်ၵႂႃႇယၢပ်ႇ ၼမ်ၵႂႃႇသိုဝ်ႉၼွၵ်ႈဝၢင်းၵျွင်း ၵမ်းၼႆႉၼေႃႈ။ ဢၢႆႈၼႆႉ ၵႂႃႇယၢပ်ႇၼွၵ်ႈၵျွင်းၼႆႉမႃး ဢၵျူဝ်းမျႃးၵေႃႉၼႆႉ ၼိၸ်ႉၸၵမ်ႇသဵင်ႈတၢႆၵၼ် ႁူၺ်ႈလႄႈ ပႃႇၵူၺ်းလူင် ယုၵ်ႉမီးၼမ်ႉၵႄးသႂ် ၵွပ်ႈပိူဝ်ႈၵဝ်မဝ်းလဝ်ႈမဝ်းဝၢႆး လိင်းပၼ်သေ ၼၢင်းယိင်းဢမ်ႇမီးၸႂ် မိူဝ်ႈၼႆႉ သူၶႂ်ႈလူႇၶႂ်ႈတၢၼ်းၵေႃႈ ပီႈလူႇသဵင်ႈ သိင်ႇသမ်ႉပွင်ႇဝႆႉၵႃႈပူႇၵႃႈၼႆႉ ၼၢင်းဢိူၺ်း။ ၼၢင်းဢိူၺ်း ၼၢင်းမုၼ်ၸၢင်းၶဝ် ႁေႃးပၼ်ၵေႃႈ ပဵၼ်ဢၼ်ၵႃႈထႃႈပၢၼ်တၢၼ်ႇ ပဵၼ်သွင်ပုၵ်ႈသွင်တွႆႇ လႆႈဝႆႉပၼ်သူမဵတ်ႉတႃႇ ၽၢႆႇမိူင်းလႄႈၽၢႆႇမၢၼ်ႈၵေႃႈ ႁေႃးၵေႃႈ မၼ်းၸဝ်ႈၵႂႃႇတၢင်းႁၢပ်ႇလုမ်းလုမ်းၼႆႉ ႁဝ်းပီႈမႃးႁေ ပႅၵ်ႇႁေၵၢၵ်ႇၼၢင်းဢိူၺ်း ႁဝ်းပီႈဢဝ်တၢၼ်းယၢင်ႇပၼ်သူ ၵွပ်ႈပိူဝ်ႈၼၢင်းတၢႆသေၼႂ်းၵႄႈၽွင်း တဵၼ်ႇသႅၼ်ၼႃႇ တဵၼ်ႇတိူၼ်ႇသႅၼ်ၵွင်း ၵႅၼ်ႇဢေလူလႄႈ ၵူႈသူၸဝ်ႈမျႃးမျႃး ဢမ်ႇလႆႈၵၼ်ၸၢတ်ႈၼႆႉၵေႃႈ လႆႈၵၼ်ၸၢတ်ႈၼႃႈၼၢင်းဢိူၺ်း။ မႃးၼၢင်းဢိူၺ်း ၼၢင်းၸၢတ်ႈၼႆႉ သူၶႂ်ႈလႆႈႁႅဝ်းဢွၼ်တၢင်းယဝ်ႉၼေႃႈ ၼၢင်းဢိူၺ်း။ ၸၢတ်ႈၼႃႈပၢၼ်လိုၼ်း ယႃႇႁႂ်ႈမိူၼ်ၵၢၼ်သင်သၵ်းၽဝ် ၸၢတ်ႈၼႆႉဢမ်ႇလႆႈၵၼ်ၵေႃႈ ၸၢတ်ႈၼႃႈႁႂ်ႈၶိုၼ်းပဵၼ်ၽူဝ်မေးၵဝ်ႇၵၼ်ၶိုၼ်း။ သူၶႂ်ႈလူႇၵေႃႈ ပီႈဢမ်ႇၵိၼ်ငိုၼ်းၵိၼ်ၶမ်းၼၢင်းဢိူၺ်း၊ ပီႈၸင်ႇမႃးတၢၼ်းပၼ်ထွမ်ႇၵႂၢမ်းထမ်းသွင်ပူႇ ဢၼ်ၼၼ်ႉၼႆႉၵေႃႈ တႃႇၼမ်တၢင်းတၢၼ်းႁွတ်ႈထိုင်သူယဝ်ႉယႃႇ ပီႈဢဝ်လႄႈ ယၢတ်ႇၼမ်ႉၽမ်ႉတဝ်ႈပၼ်ၵႂႃႇၼၢင်းဢိူၺ်း၊ ပေႃးလႆႈထိုင်သုၵ်းႁေၵမ်းလႃႈၼၢင်းဢိူၺ်း၊ ၸၢတ်ႈၼႆႉလႆႈၵၼ် ၸၢတ်ႈၼႆႉမႃးၵႃႈၼၢင်းဢိူၺ်း လႆႈယၢတ်ႇၼမ်ႉႁႂ်ႈလီၼေႃႈ။ ဝၢႆးဢိူၺ်း မၼ်းၵေႃႈလႅင်းၵႂႃႇၵွႆးၵႂႃႇၵွႆး တိုတ်းၶဝ်ႈတိုတ်းၼမ်ႉ ၼမ်ႉၵိၼ်ၶဝ်ႈၵိၼ်လႆႈ လႆႈလိူၼ်ပၢႆ 7 ဝၼ်းၵေႃႈ ဢဝ်တၢႆၵႂႃႇယဝ်ႉဢႃႈ။ တၢႆယဝ်ႉဢႃႈ။ မၼ်းမႆႈၸွမ်းဢိတ်းၼၼ်ႉၼႃႇ မၼ်းမႅင်ႇဢိူဝ်ႈ။ ၵမ်းၼႆႉ ပေႃးဝႃႈဢၢႆႈၼႆႉ ဢဝ်မႃးလူႇၵႃႈၵျွင်းယဝ်ႉ ပေႃးလႆႈၵေႃႈ ဢိတ်းၼႆႉတႄႉ မိူဝ်းၸၢမ်ႇမိူင်းၽီလဵဝ်ဢိူဝ်ႈ။ မိူဝ်းၸၢမ်ႇမိူင်းၽီၵမ်းလဵဝ်။ ၸိူင်ႉမၼ်းလၢႆလၢႆၼႆႉ မီးယူႇ 84,000 ဝႃႈ။ မိူဝ်းယူႇႁေႃသႅင် ႁေႃငိုၼ်း ႁေႃၶမ်းၵမ်းလဵဝ်။ ၼႆႉ ႁဝ်းႁဵတ်းတႃႇၼတၢင်းလူႇၼႆႉ ယႃႇပေလဵင်ႉၸႂ်လႃးလႃး ႁဝ်းႁဵတ်းသင်ဝႆႉၵေႃႈယဝ်ႉ ပႆႇတၢႆဢႃႈ ႁဝ်းဝႃႈ ၽူႈသၢမ်ပျႃး ပႆႇယၢတ်ႇၼမ်ႉတၢႆပႅတ်ႈၼၼ်ႉၼႆႉ ယႃႇပေဝႃႈ လဵင်ႉၸႂ်ၸိူင်ႉၼၼ် ပႆႇယၢတ်ႇၼမ်ႉပေႃးတၢႆ ယႃႇပေဝႃႈၵမ်း ပေႃးဝႃႈၶႂ်ႈလူႇယဝ်ႉ ပေႃးၼႆတႄႉ တူႈလူး ပိူၼ်ႈဢဝ်ၵႂႃႇလူႇပၼ်ၵေႃႈ ဢၵျူဝ်းပေႃးလႆႈမိူဝ်းၸၢၵ်ႇမိူင်းၽီၼႆ လႆႈဢွၵ်ႇမႃးၼႂ်းထမ်ႇမပတႃႉယဝ်ႉ ဢွၵ်ႇမႃးတီႈၵျၢမ်းပေႇၵျၢမ်းၵၢၼ် ႁဵတ်းၼၼ်ယဝ်ႉ ၵမ်းၼႆႉ ၽီဢၢႆႈၼၼ်ႉၼႆႉ သွၵ်ႈႁႃၽီၼႆႉ ၵမ်းၼႆႉ ႁႃၵႃႈလႂ်ၵေႃႈဢမ်ႇႁၼ် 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 ၵွပ်ႈပိူဝ်ႈပိူၼ်ႈမိူဝ်းၸၢၵ်ႇမိူင်းတုၵ်ႉသီႇတႃႇႁိုဝ်ၼေႃႈ မၼ်းလႆႈသွၵ်ႈဢွၵ်ႇၼႂ်းပႃႇၼႂ်းႁူၺ်ႈ သွၵ်ႈၸွမ်းၵႂႃႇႁူၺ်ႈ ပႃႇယုၵ်ႉလူင်ႁေ သွၵ်ႈၸွမ်းသမ်ႉၸွမ်းႁူၺ်ႈ လႆႈလမ်ၼမ်ႉ ၽုတ်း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  သွၵ်ႈသွၵ်ႈတဝ်တဝ် မႄႈၵဝ်ၵႂႃႇမီးလႂ် ၼၢင်းၵဝ်ၵႂႃႇမီးလႂ် သွၵ်ႈၵေႃႈ ပေႇၸႂ်ပေႇၶေႃးမၼ်းဢဝ်မႃး ဢမ်ႇႁၼ်ယဝ်ႉ ဢမ်ႇႁၼ် လႆႈလၢႆပီၵေႃႈဢမ်ႇႁူႉ မၼ်းဝႃႈ ၵဝ်တေမိူဝ်းၵိူတ်ႇပဵၼ်ၵူၼ်းၼႆဝႃႇ ပေႃးၵဝ်ပဵၼ်ၵူၼ်းမႃးယဝ်ႉတႄႉ ယူႇၵဝ်ၶိုၼ်းၶွပ်ႈၼႃးႁိုဝ်ၼေႃႈ ၼႆလႄႈ မၼ်းၸင်ႇမိူဝ်းၵိူတ်ႇပဵၼ်ၵူၼ်းၼႃႇမႆႈ။ ၶိုၼ်းၼၼ်ႉ မၼ်းမိူဝ်းၵိူတ်ႇၼၼ်ႉ မီးယူႇၵေႃႈ မီးဝူဝ်းသၢမ်လၢႆး မီးၵႆႇႁူၵ်းၶဝ်ဢႃႈ ၶိုၼ်းၼၼ်ႉ ဝူဝ်းမီးသၢမ်လၢႆး မီးႁႃႉ မီးၵႆႇႁူၵ်းၶဝ် ၼေႃႈ ၵႆႇႁူၵ်းၶဝ် သၢမ်တူဝ်ႁိုဝ် ၼိုင်ႈတူဝ်မီးသွင်ၶဝ်လႄႈ ဝူဝ်းသၢမ်လၢႆး ဝူဝ်းလၢႆးၽိူၵ်ႇတူဝ် ဝူဝ်းလၢႆးလႅင်တူဝ် ဝူဝ်းလၢႆးလမ်တူဝ် သၢမ်တူဝ်လူး။ ဝူဝ်းသၢမ်လၢႆး ၵႆႇႁူၵ်းတူဝ် မႃႉသၢမ်ၶူၼ်ဝႃႈ မႃႉမီးသၢမ်ၶူၼ် ၶူၼ်သႅတ်ႇတူဝ် ၶူၼ်တူဝ်ၼိုင်ႈ ၶူၼ်ၵမ်ႇတူဝ်ၼိုင်ႈ ၶူၼ်လႃတူဝ်ၼိုင်ႈ မႃႉသၢမ်ၶူၼ်။ ဝူဝ်းသၢမ်လၢႆး ၵႆႇႁူၵ်းၶဝ် မႃႉသၢမ်ၶူၼ် သမ်ႉမီးႁႆႈမီးသူၼ်မီးၼႃး မၼ်းမိူဝ်းၵိူတ်ႇၼၼ်ႉ ၶိင်းၼၼ်ႉ ၶႃၽူဝ်မေးၼႆႉ မီးဝႆႉတၼ်းတၼ်းၵေႃႈ ၵမ်းၼႆႉ ၼၢႆးၼၼ်ႉမႃးၼေႃႈ မႃးၼိုင်ႈၼၢၼ်းမႃးလႆႈ 10 လိူၼ် 10 လိူၼ်ၼႆႉဝႆႉ ၽိူဝ်ႇလႆႈ 10 လိူၼ်ၵိူတ်ႇမႃး ပေႃးၵိူတ်ႇမႃးၼႆႉ ပဵၼ်ၵူၼ်းၸၢႆး ဢၢႆႈၼႆႉ ႁၢင်ႈလီၵျႃႉ ႁဵတ်းၼႆ မၼ်းႁၢင်ႈလီလႃႈ ငိုၼ်းပိူၼ်ႈပေႉမၼ်းၵိၼ် မၼ်းဢဝ်ၵႂႃႇလူႇသဵင်ႈသဵင်ႈ။ ၸေႇတၼႃႇမၼ်းမီး ၸွမ်းမၼ်း မၼ်းလႆႈဢဝ်ငိုၼ်းပိူၼ်ႈလူႇ မၼ်းၵိၼ်ငိုၼ်းပိူၼ်ႈ ဢဝ်ဝႃႈမၼ်းမႃးပဵၼ်ၵူၼ်းလႆႈႁၢင်ႈလီ ဝႃႈႁၢင်ႈလီ လဝ်ႈဝႃႈလဝ်ႈ ၶဝ်ႈသွၼ်ႇ ဝႃႈၼၼ် ယႂ်ႇမႃး ၵူၺ်းၵႃႈ မၼ်းပိူင်ႈၼႆႉ ပိူင်ႈႁႃႉ ၼႃႈမၼ်းၸိူဝ်းၼႆႉ ၵႃးမၼ်းၸိူဝ်းၼႆႉ ၼမ်ႉႁူဝ် ၼမ်ႉၽူမ်ႁူဝ်မၼ်းၸိူဝ်းၼႆႉ ၽူမ်မၼ်းၸိူဝ်းၼႆႉ ၼမ်ႉၼႆႉယၢပ်ႇၸိၵ်းၸွၵ်း ၸိၵ်းၸွၵ်းဝႃႈ ၶူဝ်းမၼ်းၼႆႉ ဢမ်ႇႁႅင်ႈႁႂ်ႈပွၵ်ႈ လႄႈ ဢူႈမႄႈဢမ်ႇၸၢင်ႈတၢင်ႇ ၸၢင်ႈၸိုဝ်ႈၸိုဝ်ႈလႄႈဝႃႈ ဢၢႆႈမိုၵ်းယမ်း ၼႆဝႃႈ မိုၵ်းၵေႃႈမိုၵ်းယမ်း ၵေႃႈယမ်းသေႇသေႇၼၼ်ႉၼႃႇ ဢၢႆႈမိုၵ်းယမ်း ၼႆဝႃႈ ၸိုဝ်ႈမၼ်းၼႆႉ ၼမ်ႉၼႆႉယၢပ်ႇၸိၵ်းၸွၵ်း ၸိၵ်းၸွၵ်း ၸိူင်ႉၼႆဢႃႈ လႄႈ ဢမ်ႇၸႂ်ႈႁိုဝ် လႄႈ ၵမ်းၼႆႉ ယႂ်ႇမႃး ယႂ်ႇမႃး ဢၢႆႈမိုၵ်းယမ်း ဢၢႆႈမိုၵ်းယမ်းၼႆႉ ႁဵတ်းႁႂ်ႈမၼ်း ၼမ်ႉၼႆႉ ယွႆႈၸွမ်းၼႆလႃႇၼႆ ၼိူဝ်ႉၶႅၵ်ႇဢပျတ်ႈ ဢၼ်မၼ်းၽၼ်းၼၢင်းတၢႆ ၸႂ်ၼမ်ဝႆႉ လႆႈမႃးပဵၼ်ၵူၼ်းယမ်း။ သွင်ဢၶႅၵ်ႇ ၵွပ်ႈပိူဝ်ႈမၼ်းမႆႈၸႂ်ၼၼ်ႉ မႅင်ၸႂ်ၼၼ်ႉလႄႈ မၼ်းဢဝ်ႁိူဝ်ႇတႅၵ်ႇလႄႈ ႁိူဝ်ႇၵမ်ႇၽႃႇတႅၵ်ႇလႄႈ ဢဝ်တၢႆပႅတ်ႈ။ ဢပျတ်ႈ ဢၵုသူဝ်ႇတြႃး မႃးႁဵတ်းၸီႉမၼ်းလႄႈ ဢဝ်တိုၼ်းႁိူဝ်ႇယမ်း ၸွၵ်းၸွၵ်း ၸိၵ်းၸွၵ်း ၸိၵ်းၸွၵ်း ၶူဝ်းယမ်းသေသေ ဢၢႆႈမိုၵ်းယမ်းၼႆႉ ပွမ်ႉႁူးၵေႃႈထၢင်ႇယူႇ ၶူဝ်းသေမၼ်းၸႂ်ႈ မၼ်းၼမ်ၼႆႉ မၼ်းတိုၼ်း ဢေႃႈ ၵေႃႈယႃႇၸိၵ်းၸွၵ်း ၸိၵ်းၸွၵ်း ၵတ်းၵေႃႈယႃႇမႆႈၵေႃႈ မၼ်းတိုၼ်းမီးသေသေၼၼ်ႉၼႃႇ။ ႁဵတ်းၼႆႁဵတ်းလႄႈ ယႂ်ႇမႃးၼႃႇ ယႂ်ႇမႃးလႆႈ 3 4 5 ပီ 5 6 7 8 9 ပီ လႆႈ 9 ပီၵမ်းၼႆႉ ဢူႈၶဝ်တေတၢႆ သင်ႇဝႆႉၵႂၢမ်းသၢမ်ၶေႃႈ။ ဢၢႆႈမိူၵ်ႈယမ်းဢႃႈ ၵဝ်တေတၢႆပႅတ်ႈမႂ်းယဝ်ႉ ၵဝ်ၼၢဝ်ၼႃႇယဝ်ႉ မႂ်းတွင်းဢဝ်ၵႂၢမ်းၵဝ်သၢမ်ၶေႃႈလႃႈၼႃႈ။ ဝႃႈႁိုဝ်ဢူႈ ၼိုင်ႈၶေႃႈ ပေႃးၵဝ်တၢႆပႅတ်ႈမႂ်း ႁႂ်ႈၵႂႃႇႁႃမိတ်ႉသူၺ်ႇ ၵေႃႉဢၼ်မီးပိင်ႇၺႃႇ ႁဵတ်းၵေႃႉဢၼ်မီးပိင်ႇၺႃႇ ၵႆႉၼႃႇ ၼွၼ်းၵေႃႈမေႃႁဵတ်းၵၢၼ် ၼင်ႈၵေႃႈမေႃႁဵတ်းၵၢၼ် ယႃႇပေႁႂ်ႈၶႂ်ႈၶိူဝ်းၽၢၼ်ႁႂ်ႈပွၵ်ႈ ၼၼ်ႉၶေႃႈၼိုင်ႈ ၼၼ်ႉၶေႃႈၼိုင်ႈဝႃႈ။ သွင်ၶေႃႈ ႁႂ်ႈၵႂႃႇႁႃႁဵတ်းၵေႃႉၵူၼ်းႁူႉၵူၼ်းႁၼ် ႁၼ်ၼႂ်းမၼ်းႁူႉၼႂ်းပိူၼ်ႈ ၵူၼ်းလၢမ်းၸႂ်ပိူၼ်ႈပေႃးလႆႈ ၵူၼ်းလၢမ်းဢဝ်ၼႂ်းမိုဝ်းပိူၼ်ႈပေႃးလႆႈ ၼႆႉၶေႃႈၼိုင်ႈဝႃႈ။ ၶေႃႈသၢမ် ႁႂ်ႈၵႂႃႇႁဵတ်းၵေႃႉၵူၼ်းမီးဝူဝ်းႁၢၼ်ၸၢၼ်ၸႃ ၵျႃႉၼႃႇယူႇလႂ်ၵေႃႈ ပိူၼ်ႈပေႃးႁူႉမၼ်း သိုပ်ႇပေႃးပၼ်ႁူႉသေႇသေႇ ယႃႇပေလႆႈမီးတၢင်းၵူဝ်ပိူၼ်ႈ ၼႆႉၶေႃႈၼိုင်ႈၼႆဝႃႈ။ ဢူႈၶဝ်သင်ႇဝႆႉၵႂၢမ်းသၢမ်ၶေႃႈ။ ၵမ်းၼႆႉ ဢူႈၶဝ်သင်ႇဝႆႉၵႂၢမ်းသၢမ်ၶေႃႈၼႆႉ တေတၢႆပႅတ်ႈမၼ်းယဝ်ႉယဝ်ႉ။ လႆႈ 10 ပီ 11 ပီလႆႈ ၵမ်းၼႆႉ ပေႃး 11 ပီလႆႈမႃး ၵမ်းၼႆႉ ၶဝ်တေတၢႆ ၶိုၼ်းလိုမ်းထႅင်ႈ။ ၸၢႆး တေႃႇမႂ်းတွင်းၵႂၢမ်းဢူႈသူသၢမ်ၶေႃႈ ၵႂၢမ်းပေႃႈသူသင်ႇဝႆႉတဵမ်ဢွၼ် ဝႃႈၵႆႉလႄႈ ၼိုင်ႈၶေႃႈ ႁႂ်ႈႁဵတ်းၵေႃႉၵူၼ်း ဝူဝ်းႁၢၼ်ၸၢၼ်ၸႃ လၢတ်ႈႁႅင်းသဵင်လင် ယူႇၵႃႈလႂ် ပိူၼ်ႈပေႃးႁူႉ ၼၼ်ႉၶေႃႈၼိုင်ႈ။ သွင် ႁႂ်ႈႁဵတ်းၵေႃႉၵူၼ်းဢၼ် ၵူၼ်းႁူႉၵူၼ်းႁၼ် ႁၼ်ၼႂ်းမၼ်း ႁူႉၼႂ်းပိူၼ်ႈ လၢမ်းၸႂ်ပိူၼ်ႈပေႃးလႆႈ ၼႆႉပဵၼ်ၶေႃႈသွင်။ ၶေႃႈသၢမ်မႃး ႁႂ်ႈဢၼ်ႁဵတ်းၵေႃႉၵူၼ်းဢၼ်မီးပိင်ႇၺႃႇ ၵႆႉၼႃႇလိူဝ်ၼႅၼ်ႈ ၼွၼ်းၵေႃႈႁဵတ်းၵၢၼ် ၼင်ႈၵေႃႈႁဵတ်းၵၢၼ် ယႃႇပေႁႂ်ႈၶႂ်ႈၶိူဝ်းၽၢၼ်ႁႂ်ႈပွၵ်ႈ ဢၼ်ၼႆႉ ၸွင်ႇမႂ်းတွင်း တွင်းၶႃႈ ပေႃးမႂ်းတွင်းၵေႃႈ တၢႆပႅတ်ႈမႂ်းဢၢႆႈၼႆ မႃးတၢႆပႅတ်ႈဢၢႆႈမိူင်းယမ်း မႄႈၶဝ်တၢႆဢႃႈ။ ပေႃးတၢႆယဝ်ႉ ၵမ်းၼႆႉ မၼ်းၵေႃႈၵႂႃႇႁႃဢူၺ်းၵေႃႉမႃး မၼ်းၵႂႃႇႁႃဢူၺ်းၵေႃႉမႃး လႆႈဢဝ်ၽႂ် ၵူၼ်းဢၼ်ၼင်ႈၵေႃႈႁဵတ်းၵၢၼ် ၼွၼ်းၵေႃႈႁဵတ်းၵၢၼ် ၵူၼ်းၶႂ်ႈၶိူဝ်းၽၢၼ်ၼႆ ပွၵ်ႈၼႆႉ မၼ်းႁႃမႃးလႆႈ 12 ၵေႃႉ လႆႈမႃး 12 ၵေႃႉ ဢဝ်မႃးဝႆႉႁိူၼ်းမၼ်း။ သမ်ႉၵႂႃႇႁႃထႅင်ႈၵူၼ်းၼၼ်ႉ တၢင်းႁူႉတၢင်းႁၼ် ႁူႉၼႂ်းမၼ်း ႁူႉၼႂ်းပိူၼ်ႈၼႆႉ ႁၼ်ၼႂ်းမၼ်း လႆႈမႃး လႆႈမႃးႁႅင်းႁႃႉ ပႅတ်ႇၵေႃႉ။ ၵမ်းၼႆႉ သမ်ႉၵႂႃႇလႆႈမႃး ၵူၼ်းဢၼ်ႁူႉႁၼ်ၸၢၼ်ၸႃႇၶႅၼ်ႇၼႃႇ သဵင်လၢတ်ႈႁႅင်းၵႃႈၼၼ်ႉၵႃႈတႅၵ်ႇ မီးလႄႈ ပိူၼ်ႈပေႃးႁူႉၵူႈတီႈၼၼ်ႉ လႆႈမႃးႁူၵ်းၵေႃႉ။ လႆႈမႅၼ်ႈဢဝ်ၵူၼ်း 26၊ ၵူၼ်း 26 ၼႆႉ ဢဝ်မႃးႁဵတ်းၵူၼ်းၶႅၵ်ႇၼႂ်းႁိူၼ်းမၼ်းၼႃႇ၊ ဢဝ်မႃးႁဵတ်းၵေႃႉမၼ်းၼႃႇ၊ ဢူႈမႄႈသင်ႇဝႆႉလူး။ ၵမ်းၼႆႉ ၵူၼ်း 26 ၼႆႉ ပဵၼ်ၵူၼ်းသင်ႁႂ်ႈၵွႆး ၵမ်းၼႆႉ ၼႂ်းၵႃႈၵူၼ်း 12 ၼႆႉ ၵူၼ်းဢၼ်ပိင်ႇၺႃႇၵႆႉၼႃႇ ပေႃးလွင်ႈႁဵတ်းၵၢၼ်ၼႆႉတႄႉ ငၢႆႈငၢႆႈ ပိင်ႇၺႃႇၵေႃႈမေႃၼႃႇ၊ ၼွၼ်းၵေႃႈႁဵတ်းၵၢၼ် ၼင်ႈၵေႃႈႁဵတ်းၵၢၼ် ၶႂ်ႈၶိုၼ်းၽၢၼ်ၼႆႉ ပွၵ်ႈ 12 ၵေႃႉၼႆႉ ပဵၼ်ၵူၼ်းၽႂ် ၵူၼ်းသူႇယႃႉ ၵူၼ်းသူႇယႃႉ ၵူၼ်းသူႇယႃႉၼႆႉ ၵူဝ်ၽၢၼ်မီးပွၵ်ႈ မီးသေသေ ၼွၼ်းၵေႃႈႁဵတ်းၵၢၼ် ၼင်ႈၵေႃႈႁဵတ်းၵၢၼ်ၼၼ်ႉလႄႈ ႁွၵ်ႈႁွၵ်ႈၶေႇၶေႇ ဢဝ်ၶွင်ၵေႃႈပဵၼ် ဢဝ်ၵွၼ်ႈၵေႃႈပဵၼ် ၼႆႉ ပေႃးသူႁဵတ်းလႆႈ ဢုပ်ႇလႆႈၼႆ ၶဵၼ်သထေး မိူဝ်ႈၼႆႉမိူဝ်ႈၽုၵ်ႈ တွၼ်ႈၽၢၼ်ၼႆႉၵေႃႈ 12 ၵေႃႉ သူယႃႉတင်းမူတ်း တင်းဝၼ်းၼၼ်ႉလႄႈ ယႃႉတႃႉ။ ၵမ်းၼႆႉ ၵူၼ်းဢၼ်ႁၼ်ၼႂ်းမၼ်း ႁူႉၼႂ်းပိူၼ်ႈ လၢမ်းပရမ်းပတႃႇ ၸႂ်ပိူၼ်ႈပေႃးလႆႈၼႆတႄႉ ၵူၼ်းလွင်း ၵူၼ်းလွင်းၽၢႆႇ ပႅတ်ႇၵေႃႉ။ ၼႂ်းမိုဝ်းမီးသင်ႁူႉလူး။ ပေႃးၼႂ်းမိုဝ်းမီးမဵဝ်းၼႆ ၼႂ်းမိုဝ်းပိူၼ်ႈတေမီးမဵဝ်းၼႆ ပေႃးပွႆႇဢွၵ်ႇမႃးတူဝ်ၼႆႉၵေႃႈ တေလႆႈၵေႃႉႁႂ်ႈ၊ ပေႃးလူင်းတူဝ်ၼႆႉမႃးၵေႃႈ တေလႆႈထႄႇသႂ်ႇ။ မၼ်းႁၼ်ၼႃႇ မၼ်းဢဝ်လုၵ်ႈႁူႉၼႂ်းပိူၼ်ႈၼႃႇ ပွႆႇဢွၵ်ႇမႃးၵၼ် ႁဵတ်းၼႆလူး လႆႈပႅတ်ႇၵေႃႉ။ ၵူၼ်းၼၼ်ႉ ႁူႉႁၼ်ၸၢၼ်ၸႃႇသဵင် ပေႃးၼင်ႈယူႇၵႃႈလႂ် ၶဝ်ၵေႃႈႁူႉ မၼ်းၼၼ်ႉလႄႈ ပဵၼ်ၵူၼ်းမေႃလဝ်ႈ မၵ်ႉလဝ်ႈၼႃႇ ႁူၵ်းၵေႃႉ။ ၸဝ်ႈၵူၼ်းမႃးလဝ်ႈ သူပ်းသႅပ်းလႄႈ လင်လူး။ ပေႃးၼၼ် ႁႅင်းၶႅၼ်းၼႃႇၼေႃႈ ၼူၵ်ႉၵဵဝ်ႇ ဢမ်ႇၸပ်းၸွင်ႇႁိူၼ်းလႆႈ တေႃႇမႃးၼႆႉ ပေႃးတင်းဝၼ်း တင်းဝၼ်းႁိူၼ်းမႃးၼႆႉဢႃႈ။ ၸၢၼ်ႈၵိၼ်လဝ်ႈၵေႃႈ ပေႇၸႂ်ပေႇၶေႃး၊ ၸၢၼ်ႈသူႇယႃႈၵေႃႈ ဢမ်ႇၸၢင်ႈဝႃႈ မၼ်းလဵင်ႉမူတ်း။ ၸၢၼ်ႈလွင်းၵေႃႈ လွင်းၵၼ်ၼၼ်ႉ တိၵ်းတိၵ်း ၶဝ်ၼႆႉၼႆႉ လူဝ်ႇပူႇသၢမ်လၢႆး ၵႆႇႁူၵ်းၶဝ်မႃး သၢမ်ၶူၼ်ၵႂႃႇ ၶၢႆလဵင်ႉမူတ်းၼၼ်ႉၼႃႇ။ ၶၢႆလဵင်ႉမူတ်း ဢသၢၵ်ႈမၼ်းလႆႈ 12 ဢသၢၵ်ႈမၼ်းလႆႈ 13။ မိူဝ်ႈဢသၢၵ်ႈမၼ်းလႆႈ 13 ၵမ်းၼႆႉ ငိုၼ်းလႆႈႁၢႆဢွၵ်ႇ မီးယၢင်ႇယဝ်ႉ။ ၵမ်းၼႆႉ ၸဝ်ႈလဝ်ႈၶဝ်မႃး ဢၢႆႈ ၼႆဝႃႈ ၵႃႈလဝ်ႈလူၺ်ႈ ဢဝ်မႃးၵေႃႈ မႃးပေႃးလႆႈ 2-3 ပီမေႃႈ မီးၵႂႃႇ ၵႃႈၶႃႈလႃႈ ယူႇၵေႃႈ ၶႂ်ႈၵႃႈၵေႃႈ ပိူၼ်ႈၵႃႈလၢႆလၢႆၵေႃႈ ဢမ်ႇၸႂ်ႈလူင် ပိူၼ်ႈၵႃႈတႄႉ ပိူၼ်ႈၵႃႈဢဝ်လႄႈ ၵေႃႈယိၼ်းလႄႈ ပိူၼ်ႈဢဝ်ၵႃႈသဵင်ႈဝႆႉပၼ်မၼ်းႁေ ၼေႃႈ။ ၵမ်းၼႆႉ ၵူၼ်းလွင်းဝႃႈ ဢႃႈ လၢင်းလွင်းဢိူၺ်း ဢႃႈ လၢင်းလွင်းၵေႃႈ မီးၶႃႈ ပေႃးမီးလွင်းႁဝ်းၵႃႈၼႃႇ မေႃၵႃႈၶႃႈလႃႈ ၸႂ်ႈႁိုဝ် လၢင်းလွင်း ပိူၼ်ႈ ၵူၼ်းမေႃလွင်းၵေႃႈၵႃႈႁေ ၵမ်းၼႆႉ တၢင်းမေႃပိူၼ်ႈဢဝ်ၵႃႈသဵင်ႈဝႆႉပၼ်မၼ်းႁေ မၼ်းမီးသွင်မဵဝ်းဢႃႈ မၼ်းၵွႆး။ ၵမ်းၼႆႉ ဢသၢၵ်ႈၵေႃႈ တေလႆႈ 14 ဢႃႈ မီးဢၼ်တႄႉလႄႈ ပီႈၼွင်ႉၸဝ်ႈယႃႈ ၵမ်းၼႆႉတႄႉ ဢၢႆမႃး ပေႃးမေႃၺၢၼ်ႇႁၢင်ႈႁႃႉ ၼႆဝႃႈ ၸၢင်ႈၺၢၼ်ႇႁၢင်ႈၶႃႈ ၼႆဝႃႈ မၢၵ်ႇပၵ်းလိူၼ်လႅင်း မၢၵ်ႇထႅင်ႈလပ်းသိင်ႇ ၼႆဝႃႈ ငွႆးတူၺ်းၼေႃႈ ဢဝ်မႃး ဢဝ်ၶၢႆလႄႈ သိုဝ်ႉမႃးယဝ်ႉ မၼ်းၵေႃႈ ပေႃးၵေႃႈဢမ်ႇၵႆလႄႈ မၼ်းဢဝ်ၵႂႃႇငွႆး မၢၵ်ႇပၵ်းမၢၵ်ႇထႅင်ႈပိူၼ်ႈတႄႉ ၵမ်းၼႆႉ ပေႃးလိူၼ်လႅင်းမႃးၵႂႃႇ ဢဝ်ပေႃးလပ်းသိင်ႇမႃးၵႂႃႇ ပႂ်ႉတူၺ်းၼႆ တီႈၵမ်းၼႆႉ မၢင် သမ်ႉမႃးလၵ်ႉတူဝ်တႅၵ်ႇမၢၵ်ႇယၢပ်ႇပိူၼ်ႈ မၼ်းသမ်ႉမႃးလၵ်ႉမၢၵ်ႇၼွႆးပိူၼ်ႈ ၵႂႃႇပွႆးလၵ်ႉၶိုၼ်ႈႁိူၼ်းပိူၼ်ႈၼၼ်ႉၼႃႇ ၵမ်းၼႆႉ လၵ်ႉမၼ်းလၵ်ႉၵျႃႉမႃးၼႆၼႃႇ ပိူၼ်ႈၶႂ်ႈႁူႉ ၵမ်းၼႆႉ ၶူဝ်းၶွင်ႁဝ်းႁၢႆၼႆႉ ယႃႇပဵၼ် ႁိူၼ်းၼႆႉ မိူၵ်ႈယၢမ်းၶဝ်ယူႇ ၶဝ်ၼၼ်ႉ လူၼ်ႉမႃးၼိုင်ႈ လုၵ်ႈလၢၼ် ၸဝ်ႈယႃႈမီး 12 13 ပၢႆၼၼ်ႉလႄႈ ပဵၼ်ၶဝ်လၵ်ႉလဵင်ႉၵၼ်ယူႇ ပိူၼ်ႈၶႂ်ႈႁူႉၵေႃႈ ပိူၼ်ႈႁူႉ ၸဝ်ႈယႃႈ 12 3 ဢၼ်ပဵၼ်ဢၼ် ပေႃးယူႇလူၺ်ႈၵၼ်ၼႆ ပိူၼ်ႈႁၼ်ဝၼ်းၸဝ်ႉၸဝ်ႉမႃး ပဵၼ်ယၢင်ႇၶဝ်ပၢႆႈမိူဝ်းၼၼ်ႉၼႆႉ ဢေႃႈ ၼႆပၢႆႈ ဢဝ် ပိူၼ်ႈပၢႆႈပဵၼ်မႃး ယိၼ်းယႃႈမီးထႅင်ႈမၼ်းၵေႃႈ ႁႂ်ႈမီးယူႇတီႈမၼ်းၵေႃႈၼႆ မီးတီႈမၼ်းမူတ်း ယိၼ်းလွင်ႈမီးၼၼ်ႉ ယိၼ်းလဝ်ႈမီးၼၼ်ႉ ယိၼ်းယႃႈမီးၼၼ်ႉ သဵင်ႈယဝ်ႉဢႃႈ။ မီးတီႈဢၼ်မိူၵ်ႈယၢမ်းသဵင်ႈယဝ်ႉဢႃႈ ၵမ်းၼႆႉမေႃလၵ်ႉယဝ်ႉ ၵမ်းၼႆႉလၵ်ႉတၢပ်ႇ ၵမ်းၼႆႉမႆႈ လူဝ်ႇ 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 ဢဝ်ၵူဝ်ဝႃႈ ၵမ်းၼႆႉ ဢဝ်သင်ႇတူဝ်ဝႃႈ ၵမ်းၼႆႉ လၵ်ႉႁိူၼ်းႁွင်ႇ ၶၢႆႁိူၼ်းၸၢၼ်း လၵ်ႉႁိူၼ်းၸၢၼ်း ၶၢႆႁိူၼ်းတူၵ်း လၵ်ႉႁိူၼ်းတူၵ်း ၶၢႆႁိူၼ်းဢွၵ်ႇ လၵ်ႉႁင်းၵေႃႈ ဢမ်ႇႁူႉ သပ်ႉပထႃး သပ်ႉပထေးလႆႈ တင်ႈဢဝ်ဢသၢၵ်ႈ 14 ၼႆႉ တေႃႇ 18 ၼႆႉ ပွၵ်ႈမၼ်းလၵ်ႉမႅၼ်ႈၵႂႃႇၼႆႉ 876 ပွၵ်ႈ ပိူၼ်ႈမၢႆပိူၼ်ႈတူဝ်မၼ်းၼႆႉ ပိူၼ်ႈႁႅမ်ၵူဝ် ပိူၼ်ႈပေႃးႁူဝ်ပေႃးတႅၵ်ႇ ပေႃးပွႆႇၶိုၼ်းမၢင်ထႅင်ႈ မႃးပွၵ်ႈဢဝ်ၸေႈၼမ်ႉ ၵႃႈၵူပ်ႉမႃးသႂ်ႇထၢၵ်ႇ တၢၵ်ႇလႅတ်ႇၵၢင်ပၢင် တင်းဝၼ်း ပေႃးပွႆႇမၼ်းၶိုၼ်းမၢင်ထႅင်ႈ ဢလူဝ်ႇမၼ်းမီးၼႆဝႃႇ မၼ်းၸႂ်ႈဢီႈလႃႈ ပေႃးမၼ်းႁဵတ်းသမ်ႉလႆႈၵိၼ်ယဝ်ႉ သမ်ႉလႆႈၵိၼ်လဝ်ႈ သမ်ႉလႆႈသူႇယႃႈတႄႉ ပေႃးမၼ်းမႃး ပၢင်ႇပႃႇလွင်ႈ ပၢင်ႇ ပေႃးလႆႈႁႅမ် ပေႃးလႆႈမၼ်းဢဝ် ဝတ်ႉ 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 ပိူၼ်ႈ သွၼ်ၵဵပ်းမၼ်း သွၼ်လႄႈၵေႃႈ ယဝ်ႉ ဢၢႆႈမိူဝ်ႈယၢမ်းၼႆႉ လွင်ႈၼႆႉ ပိူၼ်ႈဢဝ်ပေႃးၵူႈမၼ်းတင်းမူတ်း တႄႉဝႃႈ ႁၢင်ႈလီ ႁၢင်ႈလီ ယႃႉၵေႃႈသႄႈ မၼ်းၸၢင်ႈဝႃႈၼေႃႈ။ ႁဵတ်းၼၼ်ယဝ်ႉ ၵမ်းၼႆႉ ပႆႇသဵင်ႈၼေႃႈ သမ်ႉၶိုၼ်းမႃးဝိၼ်ႇမႆႈၵႆႇ ၸႃႉထႅင်ႈ ၼႂ်းမိူင်းၼၼ်ႉၼင်ႇၵဝ်ႇ။ သထေးလူင် သမ်ႉမီးႁိူၼ်းၼိုင်ႈဝႃႈၼႆ ယူႇၵၢင်ဝဵင်း မၢၵ်ႇၵေႃႈမၢၵ်ႇ မီးၵေႃႈမီးၼႃႇ။ သထေးၽူဝ်မေးဝႃႈ ႁိူၼ်းၶဝ်မီးယူႇလၢႆၸၼ်ႉၼႆႉ မီးယူႇ 70 ၸၼ်ႉ ၸဵတ်းလင်ႁူမ်ႈပိုၼ်ႉၵႃႈၵၼ် ၼိုင်ႈလင်ၼၼ်ႉ သမ်ႉမီးယူႇၸဵတ်းႁွင်ႈ ၼိုင်ႈႁွင်ႈသမ်ႉမီး 7 သွၵ်ႇ။ လူဝ်ႇ ၶႃႈၸႂ်ႉၼႂ်းႁိူၼ်းမီးယူႇ 1,000 မီးယိင်း 500 ၵူၼ်းၸၢႆး 500။ ဢလူဝ်း ၸိူဝ်းၼႆႉတႄႉ မဵဝ်းလႂ် 500 ၸႂ်ႉ တၢၵ်ႇၵေႃႈတၢၵ်ႇ ၸႂ်ႉၽဵဝ်ႈၵေႃႈၽဵဝ်ႈ ထွၵ်ႇၵေႃႈၶဵဝ် ထွၵ်ႇၵေႃႈၶဵဝ် ၵူႈၸိူဝ်ႉၵူႈမဵဝ်း လႆႈၶူဝ်းလႆႈလဵင်ႉ ၶဝ်တႄႉတႄႉ ၵူၼ်းၽဵဝ်ႈၵဵဝ်ႇၽဵဝ်ႈမေႃႈ ၸဝ်ႈဝၢၼ်ႈ ၵူၼ်းၶႅၵ်ႇတဝ်ႈၸဝ်ႈမႃးၼႆႉ ၵေႃႈၼႆႉၵေႃႈ ၼမ်ၸဝ်ႈဝၢၼ်ႈၼႃႇ မဵဝ်းၼၼ်ႉၼႃႇ။ ၽဵဝ်ႈၶီႈမႃးၶီႈႁူဝ်ၵေႃႈ မႆႈယေႃး ၼၢႆးသထေးၼႆႉ ထၢင်ႇမႃးၼႃႇၵေႃႈမႆႈ ၶႅင်ႈလႄႈ မၼ်းမႃးၼႃႇၼႆႉ ၼၢင်းလႄႈလႃႇ မႃးတႄႇပဵၼ် ၼၢင်းဢၼ်တၢႆၼႂ်းၼမ်ႉမိူဝ်ႈၵႆႈၼၼ်ႉ ဢၼ်ဢၢႆၽၼ်းတၢႆၼၼ်ႉ မႃးတႄႇပဵၼ်လုၵ်ႈၼၢႆးသထေးၵၢင်ဝဵင်း လုၵ်ႉမိူင်းၽီလူင်းမႃးယဝ်ႉဝႃႈ လုၵ်ႉမိူင်းၽီလူင်းမႃး မႃးတႄႇပဵၼ်လုၵ်ႈၼၢႆးသထေးၵၢင်ဝဵင်း မႃးတႄႇလႆႈယူႇၼႃႈတွင်းသိုၵ်းလိူင် ၵိူတ်ႇဢွၵ်ႇမႃးဝႆႉ ဢႃးလူဝ်း ႁၢင်ႈလီထူၼ်ႈ ၼုမ်ႇတွၼ်းၼွတ်ႈၶၢဝ်သွၼ်ႇလွတ်ႈ သမ်ႉပေႃးတၼ်းတေႃႇ ထွတ်ႇဢွၵ်ႇယၢင်ႇၶၢမ်ႈႁၢင်ႈတႄႉ လဝ်ႈဝႃႈတႄႉ လဝ်ႈဝႃႈ ၼႃႈဢွၼ်ႇၵွႆးၵွႆး ပၢင်ႇမၼ်းယင်းလိူၼ်မွၼ်း တင်းႁႃၶၢဝ်ၵႅၼ်ႇလိူဝ်ၵူၼ်းပၢၵ်ႇၵူၼ်း ဢၼ်လူဝ်ႇႁၢင်ႈလီၼႆႉ ပေႃႈမႄႈသႂ်ႇၸိုဝ်ႈၵေႃႈမႆႈ ပေႃႈမႄႈသႂ်ႇၸိုဝ်ႈ ၼၢင်းရုပ်ႉပဝုၼ်ႇၼႃႇမႃႇလီႇ ဝႃႈၸိုဝ်ႈမၼ်း ၼၢင်းဝုၼ်ႇမႃႇ ၼၢင်းဝုၼ်ႇၼႃႇရုပ်ႉပမႃႇလီႇၵေႃႈဝႃႈ ၼၢင်းရုပ်ႉပဝုၼ်ႇၼႃႇမႃႇလီႇၵေႃႈဝႃႈ ဝႃႈၸိုဝ်ႈမၼ်းၼႆႉ ယႂ်ႇမႃး ယႂ်ႇမႃး ဢူႈၶဝ်ၵေႃႈ လူမ်းထွင်းၼႆႉ ပေႃးတႃၶဵင်ႇႁိူၼ်းၶမ်းသုင် ဝႆႉသေသေ ယႂ်ႇၼႂ်းတႃၶဵင်ႇႁိူၼ်းၶမ်းၼၼ်ႉၼႃႇ ယႂ်ႇမႃး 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 ပေႃးဝႃႈ ႁႃဢသၢၵ်ႈႁဝ်း 18 19 ပီမႃးၼႆ ၸဝ်ႈမၼ်းၼၢင်းၼႆႉ ယူႇလင်တၢင်းႁွင်ႇသုတ်းႁဵတ်းၼႆ ပဵၼ်ၸၼ်ႉၼိူဝ် ၵႃႈၸိူဝ်းၼႂ်းလုၵ်ႈၼၢင်းၼႆႉ ၵႃႈၸိူဝ်းၼႂ်းလုၵ်ႈၼၢင်းၼႆႉ မီးၽႃမၢၼ်ႇၵႅဝ်ႈႁေ ၽႃယၢပ်ႇၸမ်ႈၼၼ်ႉၼႃႇ။ ပေႃးဝႃႈပိူၼ်ႈၵႂႃႇၸွမ်းတၢင်းၼႆႉ ပေႃးၽုၺ်ႇႁူးပွင်ႇၼႆႉ မႃးထွင်ႇဢဝ်သိုဝ်ႈၽႃၼႆႉ ၼႆႉႁၼ် ၽႂ်ၵႂႃႇၸွမ်းတၢင်းၵေႃႈႁၼ်မူတ်းဢႃႈ။ မိူဝ်းထွင်ႇ ပုၼ်ႉၼႆႉ ၶဝ်တၢင်ႇမေႃႁဵတ်းဢႃႈ။ ၵူၼ်းၵႂႃႇၸွမ်းတၢင်းၼႆႉ လူဝ်ႇတူၺ်းဢႃႈ လူဝ်ႇတူၺ်းၼႂ်းၽႃမၢၼ်ႇၵႅဝ်ႈဝႆႉ ၽႂ်ၵႂႃႇၽႂ်မႃးၵေႃႈႁၼ်မူတ်း။ မႃးလၢႆတူဝ် ဝူဝ်းလၢႆတူဝ် ၵူၼ်းလၢႆၵေႃႉႁၼ်မူတ်း။ ပိူၼ်ႈၵႂႃႇၸွမ်းတၢင်းမႃးၸွမ်းတၢင်း ၼၢင်းယူႇတၢင်းႁွင်ႇ ထွင်ႇႁူးပွင်ႇ ပႃးတႅင်းၼၼ်ႉၼေႃႈ။ ႁဵတ်းၼႆယဝ်ႉ ဢသၢၵ်ႈၼၢင်းၼႆႉလႆႈ 15 16 ပီ လႆႈမႃး 17 ပဵၼ်သၢဝ်ဢႃႈ။ ၽႂ်ၵေႃႈၶႂ်ႈလႆႈယႃႉ ၵူၺ်းၵႃႈ တၢင်းမီးဢမ်ႇတဵင်ႈဢူႈၶဝ်လႃႈ။ ၶဝ်တၢင်းၽႂ်ၵေႃႈ ဝႃႈမီးဢမ်ႇတဵင်ႈဢူႈၶဝ် တၢင်းမၢၵ်ႈဢမ်ႇတဵင်ႈဢူႈၶဝ်ၼႆလႄႈ ၶႃႈၽူဝ်မေး ပေႃႈမႄႈၶဝ်ၼႆႉ မီးၼႃႇလႄႈ ပိူၼ်ႈႁတ်းမိူဝ်းထၢမ်ဝႆႉၵႃႈ။ လုၵ်ႈၽႂ်ၵေႃႈၶႂ်ႈလႆႈ လုၵ်ႈဢမၢတ်ႈၵေႃႈၶႂ်ႈလၢတ်ႈတေႃႇဝႃႈ လုၵ်ႈၸဝ်ႈသထေးၶဝ်ၵေႃႈ ၶႂ်ႈပၼ်ႁႃဝႃႈ လုၵ်ႈၸဝ်ႈမႃးၸဝ်ႈဝူဝ်းၸဝ်ႈၶူဝ်းၶဝ်ၵေႃႈ ၶႂ်ႈမိူဝ်းလဵပ်ႈလႄႈ ၵူၺ်းၵႃႈ ႁတ်းလဵပ်ႈၼၼ်ႉၼႃႇ မၼ်းမီးၼႃႇလူး မီးမၢၵ်ႈၵႂႃႇလႄႈ ၵမ်းၼႆႉ ဢလိူဝ်ႇလႄႈ သမ်ႉၶိုၼ်းၸၢၵ်ႈဢၢႆႈမိုၵ်းယမ်းမိူဝ်ႈၵႆႈ ၶိုၼ်းၸၢၵ်ႈဢၢႆႈမိုၵ်းယမ်းမိူဝ်ႈၵႆႈ သမ်ႉၵႂႃႇလၵ်ႉၸၢင်ႈထိင်းဢမၢတ်ႈ ၵမ်းၼႆႉ လၵ်ႉၸၢင်ႈထိင်းဢမၢတ်ႈ ၵႂႃႇၶၢႆမိူင်းၵႆဢႃႈ ဢဝ်ၵႂႃႇၶၢႆမိူင်းၵႆဢႃႈ သတၢင်ႇတေလႆႈဢႃႈ ၶၢဝ်ႇငၢဝ်းတေလႆႈဢႃႈ ဢၢႆႈမိုၵ်းယမ်းလၵ်ႉၸၢင်ႈ ၼႆဝႃႈ။ ၵမ်းၼႆႉ ပိူၼ်ႈ ၶိင်းဢမၢတ်ႈလူင်ၵေႃႈႁူႉ မၼ်းၵေႃႈဢမ်ႇၸၢင်ႈႁိုဝ်လႄႈ မၼ်းဢဝ်မိူဝ်းတၢင်ႇၸဝ်ႈႁေႃၶမ်း ၵမ်းၼႆႉ ၸဝ်ႈႁေႃၶမ်းၵေႃႈလုၵ်ႉမႃး ယႃႇဢိူၺ်း ၶိင်းဢမၢတ်ႈဢိူၺ်း ၼႃႈႁူတႃႁႄႁူလီႁူၵိင်းဢိူၺ်း ႁိုဝ်လႄႈ မီးဢၵျူဝ်းဢၵျွင်းၸိူင်ႉႁိုဝ်။ ဢေႃႈ ၼႆႉၶႃႈႁဝ်း ဢယေးယႂ်ႇတႄႉတႄႉၶႃႈၸဝ်ႈ ဢယေးယႂ်ႇၼႃႇၶႃႈ ဢယေးယႂ်ႇတႄႉႁိုဝ်။ ဢၢႆႈမိုၵ်းယမ်းၼႂ်းမိူင်းႁဝ်းၶႃႈၼႆႉ လၵ်ႉၸၢင်ႈၶႃႈႁဝ်းလႄႈ ဢဝ်ၵႂႃႇၶၢႆမိူင်းပိူၼ်ႈဢေႃႈၶႃႈ။ တူဝ်မၼ်းၵေႃႈၶိုၼ်းမႃးဢေႃႈၶႃႈ။ ၵူၺ်းၵႃႈၼႆႉတႄႉ ယွၼ်းဢၶႂၢင်ႉႁႂ်ႈလႆႈႁႅမ်လႆႈၵမ်းၶႃႈ ႁႂ်ႈလႆႈႁႅမ်လႆႈၵမ်းၶႃႈ။ သူမၢတ်ႈလႆႈႁႃႉ။ ဢေႃႈ ဢမ်ႇလႆႈႁႃႉ ဢမ်ႇလႆႈဝႆႉႁႅမ်လႆႈၼႃႇ။ မၼ်းၵေႃႈ ပိူဝ်ႈဢွၼ်တၢင်းလႆႈ ပေႃးမၢတ်ႈလႆႈၼႆၵေႃႈ သွၼ်ၶႄႇမၼ်းတိုၼ်းထွမ်ႇဢဝ်လႃႈ။ မၼ်းလၵ်ႉလႆႈလၢႆပွၵ်ႈၵေႃႈဝႃႈ ဢသၢၵ်ႈမၼ်းၼႆႉ မိူဝ်ႈလဵဝ်ၼႆႉ 18 ၶႃႈ။ ၼႃႈတၢင်း 4 ပီၼႆႉ မၼ်းလၵ်ႉဢဝ် 877 ပွၵ်ႈ တင်းပႃးလၵ်ႉၸၢင်ႈၼႆၶႃႈၸဝ်ႈ။ ဢၼ်ၼႆႉ ယွၼ်းဢၶႂၢင်ႉႁႂ်ႈလႆႈႁႅမ်လႆႈၶႃႈ။ ပေႃးဢမ်ႇသွၼ်ၶႄႇမၼ်းလႆႈ ၵူၼ်းမိူင်းတေဢမ်ႇၵူဝ်ၶႃႈယဝ်ႉၸဝ်ႈ။ ပေႃးသူတီႈလႂ်ၼႆၵေႃႈ သူယႃႇပေႁႅမ်ၵမ်းလဵဝ်လူးမေႃႈ။ ဢဝ်မၼ်းသေႃႇၸွမ်းၵိဝ်ႇဝဵင်းၼႆႉလႄႈ 7 ဝၼ်း 1 ဝၼ်းၼႆႉ ႁိုင်သေႃႇသွင်ပွၵ်ႈ သူၸင်ႇၵွႆႈႁႅမ်ၼႃႈ။ ဢေႃႈ ဢေႃႈ ယွၼ်းဢၶႂၢင်ႉလႆႈႁႃႉၼေႃႈ။ လႆႈ လႆႈ လႆႈ။ မၼ်းပေႃးမႃးၼႆၵေႃႈ ၶိင်းဢမၢတ်ႈၶဝ်တႄႉ မၼ်းမႃးၸႅတ်ႈယေးၶဝ် ၵမ်းၼႆႉ မႃးၸႅတ်ႈသိုၵ်းၶဝ် ပႂ်ႉၵူႈတၵ်ႉၵူႈတီႈၵေႃႈလႆႈ ပေႃးႁၼ်ဢၢႆႈမိုၵ်းယမ်းပေႃးၼႆတႄႉ တေလႆႈတီႉ ပေႃးတီႉလႆႈ ပေႃးဝႃႈဢဝ်တူဝ်လိပ်းလႆႈ ၶႂ်ႈလႆႈဢဝ်တူဝ်တၢႆ ဢဝ်လႆႈမႆႈ ႁဵတ်းႁႂ်ႈငၢမ်းငၢမ်းလႄႈ ပေႃးလီၵေႃႈလီ ၶဝ်သႃႇပၼ်ဢၵူႈၵမ်ႈ ပၼ်ဢၵူႈၵေႇသေႇ ၵႂႃႇၵူႈဢိူဝ်ႈသိူင်ႇ ၵႂႃႇၸူးမူႇၸဝ်ႈဝၢၼ်ႈ ၸဝ်ႈသူၼ် မၼ်းမီးၵႃႈလႂ် ၶဝ်လႆႈပွၵ်ႇထိုင် လၢတ်ႈထိုင်တီႈၵႃႈတီႈယေး ထိုင်ဝၼ်းတီႈ ၵေႃႉၼႆႉၵေႃႉၼၼ်ႉ ပေႃးဝႃႈ ပေႃးလဵင်ႉၶဝ်ၼိုင်ႈတႃလႄႈတႄႉ တၢမ်ႇထွင် 3 ပီ ပေႃးလႆႈၵေႃႈမႆႈ ၽႂ်လဵင်ႉၶဝ်ဢမ်ႇလႆႈ ၵမ်းၼႆႉ မၼ်းၸူးၼႆႉၵေႃႈ မႆႈ ပိူၼ်ႈဢဝ်ပႂ်ႉၵူႈတၵ်ႉၵူႈတီႈ မႆႈသိုၵ်းၶဝ်ယေးၶဝ် ပႂ်ႉၸွမ်း ၸိူဝ်းႁူၺ်ႈပၢႆလွႆ ထဵင်ႁႆႈထဵင်ၼႃး လဝ်ႈ ဢႃႇ ၸွင်ႇၵၢင်ၶႃႈ သိင်ႇၽိုၼ်း ထဵင်ၼႃး ပွင်ၵိုၼ်းၵႅၼ်ႇၵေႃႈမႆႈ မၼ်းၵေႃႈ ၸၢင်ႈဢဝ်မူၵ်းၵေႃႈလႃႈ ဢၼ်ၸႂ်ၼႆဢႃႈ ၵေႃႈမႆႈ ဢဝ်လႄႈ တေပႂ်ႉၶိုၼ်ႈမိူဝ်း ၶီႇသမႃႇထိၶဝ် ၵႃႈမိူဝ်းယွၼ်းၵိၼ်ၶဝ်ႈ တွင်းမႆႈၶဝ်ႈၼႃႇလူးၼေႃႈ ၶိုၼ်ႈမိူဝ်းၼင်ႈ ယႃႇၸိၵ်းၸၵ်း ၸိၵ်းၸၵ်း ၼႂ်းၶူင်းယမ်းမူတ်း ၶိုၼ်ႈမိူဝ်း ပႃးၸိူၵ်ႈႁဵင်ၶဝ်ဢႃႈ။ ဢေႃႈ ပေႃႈၶႃႈ ၶဝ်ယွၼ်းၵိၼ်ၶဝ်ႈဢိတ်းၶႃႈ။ မႂ်းပဵၼ်ဢသင်ဢႆႈၼႆႉ။ ၶႃႈၶဝ်ပဵၼ် ၵုမႃႇရၶႃႈဢေႃႈ။ ၵုမႃႇရယၢင်ႇဢႆႈ ႁဵတ်းသင်လၢၼ်ႁဝ်းၶူဝ်းပေႃးယမ်ႉၼၼ်ႉၼႃႇ။ ၶႃႈၶဝ်ယင်းဢၢပ်ႇၼမ်ႉပႃးၶူဝ်းၶႃႈဢေႃႈ။ လၢၼ်ႁဝ်းလုၵ်ႉလႂ်မႃးၵႂႃႇလႃႇ။ ၶႃႈၶဝ်ႁႃဝူဝ်းဝူဝ်းၶႃႈလွတ်ႈၶႃႈ။ လူဝ်ႇလွတ်ႈသွင်သၢမ်မၼ်းၼေႃႈၶႃႈသေ ၶႃႈလမ်းဝူဝ်းလႄႈ ၶႃႈဢၢပ်ႇၼမ်ႉပႃးၶူဝ်းၶႃႈမႆႈၼႃႇဢေႃႈ။ ၵေႃႈပေႃးပေႃႈထဝ်ႈၶဝ်မီးၶဝ်ႈၵေႃႈ မႅင်ႇၶႃႈၵိၼ်ၼၼ်ႉၶႃႈ ၼႆဝႃႈ။ ၵူၺ်းဝႃႈၼႆၼႃႇ မီးလၢၼ်ယိင်းဝႆႉ ၼႆႉ လုၵ်ႈယိင်း လုၵ်ႈၸၢႆး လုၵ်ႈယိင်း လုၵ်ႈၶူၺ် လႆႈတႄႉလဵင်ႉဝႆႉ ၵိၼ်သမႃႇထိၼၼ်ႉ ၵိၼ်ၶဝ်ႈၼၼ်ႉ လႄႈ ပေႃးပၼ်ၵိၼ်ၶဝ်ႈၼႆၵေႃႈ ၼမ်ႉယႂ်ႇၸွႆႈၼႆမႆႈ ၼမ်ႉယႂ်ႇၸွႆႈၸွႆႈ မၼ်းဢွၵ်ႇလၢတ်ႈပၼ် လၢၼ်ယိင်းမၼ်းၼႃႇ ၽဵဝ်ႈၽဵဝ်ႈတႃႇ ၼႆဝႃႈ မၼ်းၵေႃႈဝႃႈ ၵႃႈၶွင်ယိင်းမၼ်းၼႃႇ မၼ်းၵေႃႈ ထၢင်ႇဢၢႆမိုဝ်းယမ်းမၼ်း ပဵၼ်မၼ်းၼႆႉ မၼ်းဝႃႈ မၼ်းပဵၼ်ၵူၼ်းႁႃဝူဝ်းလႄႈ မၼ်းဢၢပ်ႇသႂ်ႇယင် မၼ်းယႂ်ႇၸွၵ်ႉၸွၵ်ႉလူးၼႆ ၼႆဝႃႈ။ ပိူၼ်ႈလၢတ်ႈယိင်းလႅၼ်ႈဢဝ်ၵႂႃႇၵမ်းၼႆႉ ဢေႃႈ ပီႈၼွင်ႉၸဝ်ႈယေး ၸဝ်ႈၵႃႈၶဝ်ၶႃႈ ၵူၼ်းၼိုင်ႈ ယမ်းယမ်းဝႆႉ မိူဝ်းမီးႁိူၼ်းႁွင်ႈၶႃႈ မိူဝ်းသူၸဝ်ႈမိူဝ်းတူၺ်းၶႃႈလူးၼႆၶွင် ၵမ်းၼႆႉ ယေးၶဝ်သမ်ႉႁူႉဝႃႈ ၸၢင်ႇယၢၼ်မၼ်းၼႃႇ ၶဝ်ယၢမ်ႈႁဵတ်းၵေႃႉၵၼ်ၵႃႈ ပေႃးပဵၼ်ဢၼ်မိူဝ်းယမ်းတႄႉတႄႉ မၼ်းႁူႉၶိူဝ်းယႃႈၶိူဝ်းလဝ်ႈၶိူဝ်းၽၢႆႇ ၵွႆးၵႃႈ ၸိူဝ်းလႂ်မိူဝ်းတႃႇမၼ်း ပေႃးမၼ်းႁူႉၼႆၸႂ် ပေႃးမၼ်းႁူႉၸႂ် ႁဝ်းဢမ်ႇတွင်းမၼ်းလီလီၵဝ်ႇၼႆဝႃႈ ၽိူဝ်ႇမိူဝ်းၼႆႉ ဢဝ်ၵမ်းၼႆႉ ဢဝ်ယႃႈမိူဝ်းၼႄမၼ်း ၼႆႉပဵၼ်ၽႂ်ႁဵတ်း ယႃႈၼႆႉပဵၼ်မႄႈယိင်းႁႃႉ ၵူၼ်းၸၢႆးဢၼ်ၵုတ်ႇၼႆႉ ႁဝ်းဢမ်ႇႁူႉ ပေႃးၵိၼ်ၽိတ်းၼႆ ႁဝ်းပဵၼ်ႁူဝ်ၶႆႈ ဢၼ်ၼႆႉ မၼ်းဢဝ်မၼ်းငူမ်တူၺ်းဢႃႈ။ ၵွႆးၵႃႈ သူၼ်မၼ်းၼႆႉ မီးတၢင်းလႂ် ၼႆဝႃႈ။ ပေႃးပဵၼ်သူၼ် တၢၵ်ႇလႅတ်ႇတႄႉ ႁူဝ်ၶႆႈၼႃႇ ႁဝ်းဢမ်ႇႁတ်းၵိၼ် ၼႆဝႃႈ။ ယဵၼ်းၶဝ်ဝႃႈ ၵွႆးမၼ်းႁူႉပိူၼ်ႈပဵၼ်ယဵၼ်း ပိူၼ်ႈပႃးၵွင်ႈႁႃႉ ပိူၼ်ႈပႃးၵွင်ႈႁႃႉ ႁူႉဝႃႈပိူၼ်ႈႁူႉၵူၼ်းမိူင်းၼႆႉ ၶိုၼ်ႈမိူဝ်းႁႃမၼ်းၼႃႇ ပိူၼ်ႈၵူဝ်မၼ်းပၢႆႈၼၼ်ႉၼႃႇ မၼ်းမႃးၼုင်ႈတူၺ်းယႃႈၼႆႉ ဢေႃႈ သူၼ်ၼႆႉ တႅမ်ႈပေႃးထွင်ႇဢႃႈ သူၼ်ၼႃႈႁွင်ႇ ၼႆဝႃႈ။ ဢၼ်ဢဝ်ႁူႉပဵၼ်ၵူၼ်းႁဵတ်းၵူၼ်းၸၢႆး ၼႆဝႃႈ။ ဢၼ်ဢဝ်ၼႆႉတႄႉ ဢၼ်ၶုတ်းၼႆႉ ဢၼ်ဢဝ်မၼ်းၼႆႉ ဢၼ်ဢဝ်ၼႆႉပဵၼ် ဢၼ်ၶုတ်းမၼ်းၼႆႉတႄႉ ပဵၼ်ဢီႇၶႃႈ ၼႆဝႃႈ။ ဢၼ်ဢဝ်ၼႆႉပဵၼ်ဢၢႆႈၶႃႈ ၼႆဝႃႈ။ ယင်းဢၼ်ၶုတ်းဝႃႈပဵၼ်ဢီႇ ဢၼ်ဢဝ်ပဵၼ်ဢၢႆႈယင်းၼႄႇ ၼႆဝႃႈ။ ဢၼ်ၶုတ်းပဵၼ်ဢီႇၶႃႈ ဢၼ်ဢဝ်ပဵၼ်ဢၢႆႈၶႃႈ ၼႆဝႃႈ။ ၶႃႈၽူဝ်မေး ၸဝ်ႈၶႃႈ ၵေႃႉလဵဝ်ၵေႃႈၵဝ်ႇ ႁႃႉ မူႇတီႈပွင်ႇဢေႈ ၼႆဝႃႈ။ ဢေႃႈ ဢၼ်ၶုတ်းၼႆႉပဵၼ်ပီႈၼွင်ႉဢီႇၵေႃႉၶႃႈ ၵေႃႈပဵၼ်ၵူၼ်းၸၢႆးၶႃႈၼႆ ဢေႃႈ မႃးတႄႉ ဢၼ်ၶုတ်းၼႆႉပဵၼ်ဢီႇၵေႃႉဝႃႈ ဢၼ်ဢဝ်ပဵၼ်ၵူၼ်းၸၢႆးပဵၼ်ဢၢႆႈလူး ဢၼ်ဢဝ်ပဵၼ်ဢၢႆႈ ဢၼ်ၶုတ်းၼႆႉပဵၼ်ဢီႇဝႃႈ ဢီႇၵေႃႉ မၼ်းၺႃးဢီႇၵေႃႉၶုတ်းယႃႈ မၼ်းပဵၼ်ၵူၼ်းၸၢႆးၶုတ်း မႃးတႄႉၼႆ သူၼ်တၢင်းႁွင်ႇတႄႉ ၵွႆးၵႃႈလဝ်ႈၼႆႉလူး ၶဝ်ၵေႃႈႁူႉၼႆဝႃႈ ၶဝ်မၼ်းၼုမ်ႇတႄႉ ပဵၼ်ၵူၼ်းလၢႆၵေႃႉဢၼ်ႁူႉၼႆဝႃႈ ၸိုဝ်ႈသင်ဢၼ်ႁူႉ လၢႆၵေႃႉဢၼ်ႁူႉလဝ်ႈၼႆႉ ဢေႃႈ ဢၼ်ႁူႉလဝ်ႈသူၸဝ်ႈၼႆႉတႄႉ ၸိုဝ်ႈၵူၼ်းၼမ် ၸိုဝ်ႈၵူၼ်းၼမ်သမ်ႉၵီႇၶႃႈ ၼႆဝႃႈ။ ၸိုဝ်ႈၵူၼ်းၼမ်သမ်ႉၵီႇၶႃႈ ၸိုဝ်ႈၵူၼ်းၼမ်သမ်ႉၵီႇၶႃႈၼႄႇ ၸိုဝ်ႈၵူၼ်းၼမ်သမ်ႉၵီႇၼႆႉ ႁူႉတီႈပွင်ႇမၼ်း ပၼ်လၢတ်ႈလီလူး။ ၸိုဝ်ႈၵူၼ်းၼမ်ၶႃႈ မၼ်းသမ်ႉၵီႇ မၼ်းၵေႃႉလဵဝ်ၵူၺ်းၶႃႈ ၸိုဝ်ႈၵူၼ်းမၼ်းတႄႉၼမ်ၶႃႈ။ ယင်းလႃႈ မွၵ်ႇၶဝ်လူး 300,000 ၶႃႈ။ ဢူဝ်း ၼႆႉ 300,000 ၼႃႇ မၼ်းပဵၼ်ၵူႈသၢမ်ၵၼ် မၼ်းပဵၼ်ၶိင်းသၢမ်ၵၼ် တီႈၵူႈသႅၼ်ဝၢၼ်ႈၶႃႈ။ ပဵၼ်ၵူႈ 300,000 ၶႃႈၼႆႉ ဢၼ်ႁူႉလဝ်ႈၼႆႉ သမ်ႉၸႂ်ႈတႄႉဝႃႈ သမ်ႉပဵၼ်လဝ်ႈၶိင်း 300,000 တႄႉ။ မၼ်းၵေႃႉလဵဝ်ၵူၺ်း ၸိုဝ်ႈၼမ်ၼႃႇလႄႈ 300,000 ၼေႃႈလူး။ 300,000 ၼေႃႈ။ ပဵၼ်ၵူႈသၢမ် မၼ်းပဵၼ်ၶိင်းသႅၼ်ၼၼ်ႉၼႃႇ။ ၵူၼ်းၵေႃႉလဵဝ်ၵူၺ်းၶႃႈ ၸိုဝ်ႈၼမ်ၵူၺ်းၶႃႈၼႃႇ။ ဢေႃႈ ၽၢႆႇၼႆႉလူး ၽၢႆႇဢဝ်ၼႆႉမႃးသိူင်ႇၼိုင်ႈ မၼ်းပဵၼ်ၶဝ်ႈၵႂၢႆး ပၼ်လႃႈ မၼ်းၶဝ်ႈၵႂၢႆးၽိူၵ်ႇ မၼ်းတေတၢႆၼႂ်းလဝ်ႈ တၢႆလင် တၢႆၵွၼ်းႁႃႉ တၢႆႁိုဝ် မၼ်းမႃးတူၺ်း။ ဢေႃႈ ၼႆႉၶဝ်ႈၵႂၢႆးၽိူၵ်ႇၶႃႈ တၢႆၼႂ်းဢိူၵ်ႇၶႃႈ။ တၢႆၵွၼ်းႁႃႉ တၢႆၵွၼ်းႁႃႉ ဢၼ်တၢႆလူင်းမၼ်းမီးႁႃႉလႃႈ မတ်ႉမၼ်းႁႃႉ မိၼ်းႁႃႉ မၼ်းတၢႆၼႂ်းၼမ်ႉ မၼ်းတၢႆၸဵမ်ၼမ်ႉႁႃႉၼႆႉ ဢၼ်တၢႆလူင်းမၼ်းမီးမိၼ်းႁႃႉ မၼ်းတၢႆၵွၼ်းမၼ်းၼႆႉ တၢႆလူင်းမၼ်းမီးမိၼ်းမၼ်းဝႃႈ ဢေႃႈ တၢႆၸဵမ်ၼမ်ႉလူင်း မၼ်းၸဝ်ႈဢဝ်လူး တၢႆလူင်းၵွၼ်းၼႂ်းၼမ်ႉၼႃႇမႆႈ။ ဢေႃႈ ၸႂ်ႈလႃႈ ၶဝ်ၵေႃႈၽႅဝ်ၽႅဝ်တႃႇသေၵၼ် ၵဝ်မိူဝ်ႈၵွင်ႈဢဝ်ၸိူၵ်ႈၶဝ်မႃးလႃႈၼႆႉၼႃႇ ၵဝ်မိူဝ်ႈမႃးတႄႉ ၵဝ်ၵႂႃႇၵေႃႈ မိူဝ်ႈဢဝ်ၵွင်ႈဢဝ်ၸိူၵ်ႈမႃး ပေႃးလႆႈၵေႃႈ မိူဝ်ႈယႂ်ႇတူင်ႉ မိူဝ်ႈၼႆႉ ဢၢႆႈမိူဝ်ႈယမ်ႇၼႆႉၼေႃႈ မိူဝ်ႈၼၼ်ႉ ယမ်ႇသေၼႆႉ မႃးၸွၵ်းတူဝ်လႂ်မႃးၼႆႉ ၵမ်းၼႆႉ ဢလူဝ်း မႃးတဵမ်မၼ်းမႃး ၸိူၵ်ႈၼႆႉ သႂ်ႇႁူးႁူၺ်းၼႆႉ ၸီႉႁူးပွင်ႇ သႂ်ႇသၢႆၶူႈလင်ၵမ်းလဵဝ် လၢတ်ႈၼမ်ဢႃႈ။ ဢလူဝ်း သူၸဝ်ႈႁဵတ်းတၢၼ်ႇလႆႈၶႃႈလႃႈ မၼ်းသုၵ်ႉသၵ်ႉ တေဝႃႈ သုတ်းၵိၼ်ၼႆႉၵေႃႈ တႅင်းဢဝ်ပၼ်ၼႆလႄႈ ဢဝ်မတ်ႉၶိုၼ်းဢဵၼ်ဢဝ် ၸွင်ႇပၼ်မၼ်းၼႆႉ တႅမ်ႈၸၢင်ႈဝႃႈ ႁႅပ်ႇပိူၼ်ႈၵူင်လွတ်ႈဝႃႈ ပိူၼ်ႈဢၼ်ဢဝ်တၢႆလႄႈ ၵမ်းၼႆႉ ဝႆႉတီႈႁႅမ် ဝႆႉတီႈႁႅမ်ၼႆႉ ဝႆႉတီႈၵုၵ်ႉမၢၵ်ႇၼႆႉ တီႈပွၵ်ႉပၼ်ၼၼ်ႉ ဝႃႈၵၼ် မိူဝ်ႈသၵ်းမၼ်းဢမၢတ်ႈၼႆႉ လႆႈမႃးႁႃၼႆႉႁႃၼႆႉ ပေႃးလႆႈမႃးဝၼ်းသွင်ပွၵ်ႈ ၶိုၼ်းသူႇလႄႈ ပေႃးလႆႈၸိုဝ်ႈဝႃႈၼေႃႈ ဢဝ်ႁႅမ်တၢႆ ၵေႃႈမၼ်းၵေႃႈသူႇတႄႉ ပေႃးပိူၼ်ႈလူဝ်ႇသူႇမႃးၼႆၵေႃႈ ၵမ်းၼႆႉ ပဵၼ်ၸဝ်ႈပွၵ်ႈ ပဵၼ်ဝၢႆးဝၼ်းပွၵ်ႈၼႃႇ မၼ်းၵေႃႈသူႇလႆႈ 3 ဝၼ်းၼႃႇ ၵေႃႈၶွၼ်ႈၶမ်း မၼ်းဝႃႈ သူႇလႆႈ သူႇလႆႈ ၼႆ သူႇလႆႈ ၵေႃႈမၼ်းသူႇလႆႈၼႆ ၶွၼ်ႈႁႆႈ ၵေႃႈတႃႉ တႃႉ ပဵၼ်ဝႃႈ ထွမ်ႇဢိူၺ်း ပီႈၼွင်ႉတင်းလၢႆ ႁဝ်းၶႃႈတေတၢႆထႅင်ႈ 3-4 ဝၼ်းဝႆႉ။ ဢၼ်ႁဝ်းၶႃႈတၢႆယွၼ်ႉမၼ်းၼၼ်ႉ ၶိုၵ်ႉၶၢႆ ဢမ်ႇလႆႈၸၢင်ႈႁဵတ်းလၵ်း မၢၵ်ႇပၵ်းလၢႆး မၢၵ်ႇပၵ်းလိူင်ႈ။ လိူဝ်သေၼၼ်ႉ ၵႃႈလၵ်းမႃးၵူႈမဵဝ်း တႃႇဢဝ်ၶူဝ်းဝႆႉလဵင်ႉ ၵဵင်းမူႇၸူဝ်ႈဝၢၼ်ႇ ၸႅတ်ႈၵဵင်းမူႇၵဵင်းၵႂၢႆး။ ဢၼ်ႁဝ်းၶႃႈတေတၢႆမၼ်း ယွၼ်ႉၸၢင်ႈပၢႆႈၶိင်းဢမၢတ်ႈ။ ၵူၺ်းလဵဝ်လႄႈ သတ်းၶေႃးၶႃႈ ပေႃးဝႃႈထႅင်ႈ 4 ဝၼ်းဝႆႉၸဝ်ႈ။ တေတၢႆ ပီႈၼွင်ႉတင်းလၢႆ ယႃႇယိူင်ႈဢဝ်ၶႃႈထႅင်ႈ။ ပေႃးသူၸဝ်ႈယိူင်ႈၵဝ်ၶႃႈၼႆ တေတၢႆႁူတၢႆၸူဝ်ႈ ဢဝ်ၸႂ်ႁိုဝ်ၶႃႈ ပိူၼ်ႈတၢႆၽၼ်း ပိူၼ်ႈလႆႈၽၼ်းၶေႃးတၢႆၶႃႈ။ မိူဝ်ႈဢၼ်ၼၼ်ႉ ၸႂ်ႁိုဝ်ၶႃႈ ၵဝ်ၶႃႈၼႆႉ မီးယိၼ်းလဝ်ႈယိၼ်းယႃႈယိၼ်းလွင်ႈၶႃႈ။ သူၸဝ်ႈတွင်းဝႆႉ ယႃႇပေႁဵတ်းၸိူင်ႉၼႆၵဝ်ၶႃႈၼႆႉၼႃႇ ၼႆသေ ၸိူင်ႉၼႆၼၼ်ႉၼေႃႈ။ ၵမ်းၼႆႉ သမ်ႉၶိုၼ်းမႃးၸပ်းၼၢင်းမိူဝ်ႈၵႆႈၼၼ်ႉ ၼၢင်းလုၵ်ႈပဝ်ႇၵၼ်ၼႃႇ မႃးလီၼၼ်ႉၼႃႇ ယိၼ်းၼႃႇလုၵ်ႈ ပၢၵ်ႇႁူပွတ်းတႅင်ႇဢဝ်ဝႆႉ ပၢၵ်ႇႁူပွင်ႇဢဝ်ဝႆႉ ပၢၵ်ႇႁူပွင်ႇဢဝ်ဝႆႉ ၶၢင်ႈမၼ်းၼႆႉ မၼ်းမီးၵႃႈၸိူင်ႉၼၼ် မၼ်းၸိူင်ႉၼႆ ၶၢင်ႈၼႆႉၼႆႉ ပေႃးၼႆၵေႃႈ ၼၢင်းၵေႃႈ ၸုၵ်းတူၺ်းတူဝ်မၼ်းလႄႈ ပေႃးၸုၵ်းတူၺ်းတူဝ်မၼ်းလႄႈၵေႃႈ မႃးႁူဝ်ၸႂ်ၼႃႈ သဵင်ႈဢိတ်း လဵဝ် မၼ်းၸင်ႇၸွင်ႇဢဝ်တူဝ်ၼႆႉၵေႃႈမႅၼ်ႈ မႃးႁူဝ်ၸႂ်ၼႆႉၼႃႇ ၸုၵ်း ၼႆႉလႄႈ ဢလူဝ်း ၸဝ်ႈမႄႈဢိူၺ်း ၸဝ်ႈမႄႈၼႆၼႃႇ။ ၼၼ်ႉၼၼ်ႉ သမ်ႉတေဢဝ်ၵႂႃႇတၢႆတႄႉသေ လၢႆသီပိူၼ်ႈ ၶႃႈၵႆႇၶီၵူၼ်း ၶႃႈၵူၼ်းၵိၼ်ၼိူဝ်ႉၼႆႉ။ ၼၼ်ႉလႄႈ တီႈလူဝ်ႇၸႂ်မၼ်း ဢဝ်တၢႆတႄႉ ဝၼ်းၵူၺ်းၵေႃႈတၢႆယူႇ။ တႃႇတေၵိူတ်ႇမႃး ဝၼ်းၼိုင်ႈၵေႃႈ ယႂ်ႇတႅမ်ႈၼပ်ႉတူဝ် ပဵၼ်လုၵ်ႈပေႃႈၶဝ် ပေႃးဢမ်ႇၶျွတ်ႈဢဝ် ပဵၼ်မႄႈၶဝ် ပေႃးဢမ်ႇၶီႇသေဢဝ်။ ၼၼ်ႉလႄႈ ဢသၢၵ်ႈၵေႃႈလႆႈ 17 18 ဢသၢၵ်ႈလႆႈ ပၼ်တႃႇတၢၵ်ႇလႄႈ ၼႆႉ တီႈလူဝ်ႇၸႂ်မၼ်းၼေႃႈ ၼေႃႈ။ ၼင်ႇႁိုဝ်လႄႈ မၼ်းတေပူၼ်ႉဢသၢၵ်ႈမၼ်းၼၼ်ႉတႄႉ တေပူၼ်ႉဢသၢၵ်ႈတၢင်းတၢႆမၼ်းၼၼ်ႉတႄႉ ၵေႃႈလႆႈၶျွတ်ႈဢဝ်ယဝ်ႉ ၵေႃႈတေၶျွတ်ႈဢဝ်ယဝ်ႉ ၵေႃႈတေၵႄႈသေၵႄႈမႃးဢဝ်ဢႃႈ။ တေဢဝ်မႃးပဵၼ်လုၵ်ႈၶူၺ်ဢွၼ်ႇၼႆႉ ႁဝ်းဢေႃႈၵႂႃႇ။ ပေႃးဢမ်ႇလႆႈမႃးပဵၼ်လုၵ်ႈၶူၺ်မႄႈဢွၼ်ႇ တေၸဵမ်ပဵၼ်ၼႃႇ ပဵၼ်ၼႃႇ ဢီးလူၸႂ်မၼ်း ပတိၽၼ်းလူႇထႅင်ႈ 4 ဝၼ်းၵေႃႈ ဢီးလူၸႂ်မၼ်းၼႃႇ။ ၼၢင်းၵေႃႈသႃႇ တႃၵေႃႈသႃႇ ယႅၵ်ႉတူၺ်းၵၼ်လႄႈၵေႃႈ တူၺ်းလူး ပိူၼ်ႈမႃးထႅင်ႈ ပေႃးတွင်ႈၼိုင်ႈတွင်ႈၼွင်ႉ ၸိူင်ႉၼၼ်ၼႃႇ ၼင်ႇယူႇ တူၺ်းလူး ၸိုဝ်ႈပိူၼ်ႈ ဢလူဝ်း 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 ၵဝ်တေႁိုဝ် ပေႃးလႆႈဢဝ်မၼ်းဢွၵ်ႇဢသၢၵ်ႈၼေႃႈ ဢွၵ်ႇဢသၢၵ်ႈတၢင်းတၢႆၼၼ်ႉ တေႁိုဝ်ၼေႃႈ ၵဝ်တေႁိုဝ်ၼေႃႈ။ ၽူႈမႃးမၼ်းလၵ်ႉႁူဝ်ၵေႃႈ ယေႃႇပိူၼ်ႈ လၵ်ႉပၢႆပိူၼ်ႈယေႃႇ လၵ်ႉမၢၵ်ႇပိူၼ်ႈယေႃႇ လၵ်ႉၸၢင်ႉယေႃႇ လၵ်ႉဢီႈသင်ယေႃႇ သိုပ်ႇသိုပ်ႇ လူဝ်ႇဝႃႈၼႄႇ ႁဝ်းသၽေးလူင် မေႃႈၵူမ်ႈၼိမ်ၸိူင်ႉၼၼ် ႁႂ်ႈၵေႃႈတေႁိုဝ် ပေႃးလႆႈမၼ်းဢွၵ်ႇၼေႃႈ ဢဝ်ပဵတ်ႉၸမ်တႃၵႆတူဝ်ၼေႃႈ ၸမ်ပဵတ်ႉတႃတႄႉ ၸမ်ယူႇပဵတ်ႉၵႆတူဝ်ၼေႃႈ။ ဢူဝ်း ၸဝ်ႈတႃႇတေဢဝ်မၼ်းႁဵတ်းၽူႈလႆႈႁိုဝ်ၼေႃႈ ၼေႃႈ။ ႁႂ်ႈၵူၼ်းမီးပရိယႄႇ တေပဵၼ်လႆႈတႄႉ တေတၢႆတႄႉ မၼ်းတေတၢႆၼႆ ၼၢင်းလႄႈ ပွႆႇပရိယႄႇ ၵေႃႈပႆပွႆႇၵိၼ်မၼ်းၼိုင်ႈဝႆႉ တီႈႁူပတႅင်ႇၵၼ်ၼေႃႈ တီႈႁူပတႅင်ႇ လူမ်ႉၼွၼ်း လူမ်ႉတူၼ်ႈၽႃႈ ၵူမ်ႁူၵူမ်တိၼ် ၵမ်းၼႆႉ ၸဝ်ႈၼၢင်းၶဝ် မႃးပၼ်ၶဝ်ႈပၼ်ၽၵ်း ၵမ်းၼႆႉ မႃးသၢၵ်ႈၶဝ်ႈသၢၵ်ႈၽၵ်းၵမ်းၼႆႉ မၼ်းၼႆႉ လူၵေႃႈလူ ထူၺ်ႈလႄႈ ၽႃႈၵမ်းၼႆႉ ထူၺ်ႈဢႃႈ ၼႆႉ ၸဝ်ႈၼၢင်းၶဝ်ၼေႃႈ မိူဝ်ႈၶဝ်ၽၵ်းမႃးပၼ်ၼေႃႈ မႃးတမ်းၵိၼ်ၵူၼ်းၼႆႉၼေႃႈ။ ဢေႃႈ ၸဝ်ႈၼၢင်းသထေး လုၵ်ႉၵိၼ်ၶဝ်ႈၶႃႈ လုၵ်ႉၵိၼ်ၶဝ်ႈၶႃႈ လုၵ်ႉတဵၵ်းဝႆႉတေႃႇၶႃႈ တႃႇၶဝ်ႈၶႃႈ သထေးဢိူၺ်း လုၵ်ႉၶႃႈ ၸဝ်ႈၼၢင်းၼႆႉၵေႃႈ မၼ်းၼႆႉ လူဝ်ႇလူဝ်ႇ ပေႃးၼႂ်းၽၢင်ၼၼ်ႉလႄႈ ဢေႃႈ ၸဝ်ႈၼၢင်းသထေး ပဵၼ်ၼင်ႇၶႃႈ ၸိုင်ႈၼွၼ်းၵူႈမုၵ်ႉၽၢၼ်ႇ မၼ်းလႆႈပဵၼ်လုၵ်ႈလၢၼ်ၸဝ်ႈၼၢင်းသထေး ၼွၼ်းၶႃႈၼႆႉ ပဵၼ်ၼင်ႇၶႃႈ ၸဝ်ႈၼၢင်းဢိူၺ်း ပဵၼ်ၼင်ႇၶႃႈ။ ဢဝ် ၸဝ်ႈၼၢင်းသထေးလႄႈ ႁႃး မၼ်းၸဝ်ႈပဵၼ်ၼင်ႇၵေႃႈ ႁူႉ ႁူႉဝႆႉ ၶဝ်ၽၵ်းၼႆႉ ၵဝ်မိူဝ်းမွၵ်ႇၸဝ်ႈမႄႈမႃး ၵဝ်မိူဝ်းမွၵ်ႇၸဝ်ႈမႄႈမႃး ၵဝ်မိူဝ်းတေၸိုၼ်းၼင်ႇႁူႉၽိုၼ်ႉ ၵႆႇလူႉ ၵဝ်ၵေႃႈ ၶုၼ်ၶႃႈၼၼ်ႉၵႂႃႇမႄႈ ၼေႃႈ ၼေႃႈ ၸဝ်ႈမႄႈသထေးႁဝ်းၶႃႈ ၸဝ်ႈၼၢင်းႁဝ်းပဵၼ်ၼင်ႇၵေႃႈ ႁူႉ သဵင်ၶၢဝ်းၼၢင်းမေႃႁီၶႃႈလူး တုၵ်ႉၸၢၵ်ႈၶမ်ႈဝၢၼ်ႈၼႆႉ ပျေႃႇပျေႃႇၵူဝ်ၵူဝ် မိူဝ်ႈၼႆႉ ၼွၼ်းၵူႈႁူဝ်လႄႈၶႃႈၶႃႈ ပဵၼ်ၼင်ႇၵေႃႈ ႁူႉၶႃႈ ၸဝ်ႈမႄႈ မိူဝ်ႈတူၺ်းၶႃႈလူး ၼၢႆးသထေး ၶုၼ်ၶႃႈၼၼ်ႉ မိူဝ်ႈၵမ်းၼႆႉ လုၵ်ႈယိင်းဢိူၺ်း လုၵ်ႈယိင်းဢိူၺ်း မႄႈ လုၵ်ႈယိင်းဢိူၺ်း ဢလူဝ်း လုၵ်ႈယိင်းယၢင်ႇၼႆႉ ၸဝ်ႈပဵၼ်ႁင် မႃးၸပ်းၽႃႁဝ်း ႁိုဝ်ၼႃႇ ၵူႈယႂ်ႇၸိၵ်းၸိၵ်းၸဝ်ႈလႄႈၼႆႉ မၼ်းၵုမ်ႇၶႅမ်ႉၼႃႇလူးၼေႃႈ။ ဢလူဝ်း လူဝ်း လူဝ်း ၸဝ်ႈမႄႈဢိူၺ်း ၶူမ်ၼႃႈႁူဝ်ၵေႃႈ လူဝ်ႇၶူမ်တႃလႄႈ ႁိုဝ်ၵေႃႈတႅၵ်ႇပႃး တီႈၼၼ်ႈလူး ၵမ်းလိုၼ်းၼိုင်ႈ ဢူဝ်း လုၵ်ႈၼၢင်းၵေႃႈဢမ်ႇၸႂ်ႈ လုၵ်ႈယိင်းၵေႃႈပဵၼ်ႁင် ၼင်ႇလုၵ်ႈယိင်းၵေႃႈ ဢုမ်ႇမၼ်းႁွၼ်ႇမုၼ်ႁဝ်းဝႆႉၼေႃႈ။ လုၵ်ႈယိင်းႁဝ်းပဵၼ်ႁင် ဢိူဝ်ႈ ၶၢင်ႁႂ်ႈႁင်လူး ၵႃႈထႃႈမႃးႁႃႉ ႁူဝ်ၶႂ်ႈၵိၼ်ၵဵဝ်ႇဝႃႈ တွင်ႈၵႅၼ်ႇႁႃႉ ပႆႇၵႅၼ်ႇႁႃႉ ပေႃးၼၼ်တေပဵၼ်ႁိုဝ်လႃႇလူး လုၵ်ႈၵေႃႈပဵၼ်ႁင်ၼႆႉ ဢၢႆႈၼႃႇ ပေႃးမႃးၶၢင်ႈဢဝ်လႆႈ ၵဝ်ဝႃႈ ႁူႉတၢင်းၶၢင်ႈမၼ်းႁူႉ မိူဝ်ႈပဵၼ်သင် ၵဝ်ႁူႉ ၵဝ်ႁူႉ ပေႃးမႃးဝၵ်ႇမဵဝ်းမၼ်း ဢူႈသူၼႆႉ ပဵၼ်သလႃႇလူး ပဵၼ်ယေႃးၵႃႇၵေႃႈ ဢူႈသူမေႃယႃပေႃးၶႅၼ်း ပဵၼ်တွင်ႉၵႅၼ်ႇၵေႃႈ ယႃႁၢႆ တၢၼ်ႇတၢႆယင်းလွတ်ႈ မႃး ဢူႈသူၼႆႉ ယၢမ်ႈၵိၼ်ၵူၼ်းၼၼ်ႉၼႆႉ သလႃႇသထေးၵေႃႈဝႃႈ သႂ်ႇၵူၼ်းၼႆႉ သိုပ်ႇၵၼ်ၼၼ်ႉ ၼႆႉ တေႃႇၽႃႉ ၵေႃႈဢမ်ႇသင် ပဵၼ်မၼ်းၼႃႇ တႄႉတႄႉ မၼ်းတၢႆ ဢူႈသူၼႆႉ မေႃယႃၵူၼ်းၼႆႉ လုၵ်ႈယိင်းၵေႃႈ ပဵၼ်ယေႃးၵႃႇသင် လုၵ်ႈၵေႃႈ ပဵၼ်ယေႃးၵႃႇသင် ယေႃးၵႃႇႁူဝ်ၶႆႈဢႃႈ ယေႃးၵႃႇမႆႈဢႃႈ ယေႃးၵႃႇၵႃႈလႆႈ ယေႃးၵႃႇပဵၼ်ဝႃႈ တႄႉၶၢဝ်းၼၼ်ႉၼႃႇ ယေႃးၵႃႇယၢင်ႇ လုၵ်ႈၵေႃႈပဵၼ်ယေႃးၵႃႇၼႃႇ လုၵ်ႈၵေႃႈၼႃႇ လုၵ်ႈၵေႃႈပဵၼ်ယေႃးၵႃႇၼႃႇ လုၵ်ႈ မၼ်းၵေႃႈလႃႈ မၼ်းၵေႃႈၶႂ်ႈၼႃႇ မၼ်းမႆႈဢႃႈ မၼ်းၵေႃႈၶႂ်ႈၼႃႇ ႁူဝ်မၼ်းၶႂ်ႈဢႃႈ မၼ်းၶႂ်ႈမၼ်းၼႃႇ မၼ်းယေႃးၵႃႇၼႃႇ ဝႃႈမႄႈ။ ဢလူဝ်း လုၵ်ႈတႃႇလုၵ်ႈပိူၼ်ႈ ပဵၼ်ယေႃးၵႃႇ လုၵ်ႈၵဝ်ပဵၼ်ယေႃးမႃး ဢၢႆႈၸဝ်ႈၸိုင်ႈၸႃႉ ၽႂ်ၵျၢင်ႉယႃႇၵေႃႈလႆႈ ၵွမ်ႈမီးၼႆယႃႇယေႃးမႃး ယေႃးၵႃႇမႆႈလႄႈၵေႃႈ မေႃယႃ ပေႃးမၼ်းမႆႈတႄႉ ပၼ်းလုၵ်ႈပၼ်းမႃး ဢမ်ႇၽတ်ႉထၼႃႇ ထေႃး လေႃးပၢင်ႇသူႇသၢႆလႄႈ လေႃးပၢင်ႇလီမီးလႄႈ ၵတ်းသဵင်ႈၼႆ ဢူၺ်း ယေႃးၵႃႇၵတ်းၵေႃႈ သမ်ႉမေႃၵႂႃႇ ပေႃးၶႂ်ႈမၼ်းမႆႈတႄႉ ၽိတ်းၽွၼ်း ၽိတ်းၽွၼ်း ၽိတ်းၶျၢင်း မၢၵ်ႇတႃၵေႃႈ ႁိုဝ်မႆႈၵေႃႈ ပၢၼ်ႇႁူဝ်ၶီႈႁူဝ်ၶႃ မႆႈၵႂႃႇ ပေႃးပူၼ်ႉၵေႃႈ လိူဝ်ၼႆႉ ၼႆႉ သမ်ႉမႃးယေႃးမႃးလႄႈ သင်ယႃႇၼႆလႄႈဝႃႈ ယၢင်ႇယႃႇၸူဝ်ႈ ၵေႃႈမႃးႁူႉ ယေႃးမႃးၼႆႉ မႃးၵျၢင်ႉၵၼ်ၼႆႉၵေႃႈ မီးသူၵေႃႈယူႇ လႆႈတၢင်းၵေႃႈယူႇ မႃးသူႇၵူႈၵေႃႈ ပၢင်လႃႈ ၼႆႉလႆႈပၢင်လႃႈ တႃႇယူႇယူႇမႃးသူဢႃႈ သီႇဝၼ်းဝႆႉ မႃးသၢၵ်ႈမၼ်းသူၵေႃႈယူႇ သီႇဝၼ်းဝႆႉ ၵေႃႈမၼ်းပိူၼ်ႈ တေၵေႃႈမၼ်းပိူၼ်ႈ တႃႇယွၼ်းၵေႃႈမၼ်းပိူၼ်ႈ တေၵေႃႈ ၵေႃႈလႄႈၵေႃႈ ပၢႆႈ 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 ၵေႃႈပၢႆႈ ၵူၺ်းၼႃႇ တၢႆသူဢႃႈ ၸႂ်ႉၵူၼ်းႁိူၼ်းၶဝ် ႁဵၼ်းၵေႃႈလႆႈ ဝႃႈၵူႈတႃႇ ၵူႈပႃးမႃး သဵင်ႈသဵင်ႈ ၵႃႈပဵၼ်သလၢတ်ႇၼႂ်းမိူင်းႁဝ်းၼႆႉ သႃႇမၢၼ်ႇဝႃႇ သႃႇၶဵင်ႇဝႃႇ သႃႇတႆး သႃႇယူၼ်း သႃႇလၢဝ်း သႃႇလႅင်း သႃႇၵျၢမ်း သႃႇၶိုၼ် သႃႇပလွင်ႈ သႃႇပၢင်ႇသုင် သႃႇမူႇသိဝ်း သႃႇၵလႃး ပႃးမႃးၸိုင် ယႂ်ႇပႆၶဝ် ယူႇၵွင်ႈႁူႉၵွင်ႈႁူႉ ၵွင်ႈမေႃၵွင်ႈမေႃ မေႃတီႈၽူႈလၢၼ်ႉၽူႈလၢႆ တၢႆၵူႈမူႇလဵဝ် ၸႂ်ႁိုဝ်မႃး ပႃးမႃး ပီႈၸဝ်ႈၵႄႇၶေႃး ဢႃႇယု သၢမ်တၢင်းႁွင်ႇ သၢမ်ႁွင်ႇ သၢမ်ထူး သၢမ်မူႇ သၢမ်မျႃး သၢမ်မျႃး သၢမ်ၸႃႉ လၢႆလၢႆ ၵေႃႈမႆႈဢဝ် လႆႈၶိုၼ်ႈမႃး ၵေႃႈမႆႈ သၢမ်တၢင်းထူး ၵေႃႈၶိုၼ်ႈမႃး သၢမ်တၢင်းႁွင်ႇ သၢမ်ပၢင်ႇသွင် သၢမ်ပၢင်ႇႁူႉ သၢမ်ပၢင်ႇႁိုဝ် သၢမ်ပၢင်ႇၸိုင်ႈ သၢမ်ၶမ်းယၢင်ႇ သၢမ်ၶမ်းၸႃႉ သၢမ်ၶမ်းထူး ၶိုၼ်ႈမႃးဢွင်ႇ သၢမ်တၢင်းၸၢၼ်း သၢမ်တၢင်း သၢမ်ပႃး သၢမ်ပႃး သီႇ သၢမ်ပႃးဢွင်ႇ လႆႈၶိုၼ်ႈ လႆႈၶိုၼ်ႈ သၢမ်ပႃး သၢမ်ၸဵတ်း ၵမ်းၼႆႉ ဢူႈမႄႈဢဝ် ဢူႈမႄႈ မႄႈၼႆႉ ၶဝ်ပဵၼ်ၼမ်ႉတႃႇလီႇ သူၵေႃႈၶမ်း ၵမ်းၼႆႉ ၵေႃႈသဵင်ႈဝႃႈ ပႆႇသွင်ႇ ဢဝ်ၼမ်ၼႃႇ ၼမ်ႉတႃႇလီႇ ၼမ်ႉတႃႇလီႇ ၼေႃႈ သူၵေႃႈၶမ်းၼေႃႈ မၼ်းႁဵတ်းၼႆ မၼ်းပဵၼ်ယေႃးၵႃႇယၢင်ႇၼႃႇ လုၵ်ႈလဵၵ်ႉၸိူင်ႉသထေးၶႃႈၼႃႇ ပေႃးပိူၼ်ႈဝႃႈၶဝ်ၶႃႈ လုၵ်ႈၶဝ်ၶႃႈၼႆႉ မၼ်းပဵၼ်ယေႃးၵႃႇၶႃႈ မၼ်းပဵၼ်ယေႃးမႃးၶႃႈဝႃႈ ပဵၼ်ဢႃႇလူင် ပဵၼ်ယေႃးမႃးၶႃႈဝႃႈ ယေႃးမႃးၼႆႉ သင်ယႃႇ ပိူၼ်ႈယေႃးၵႃႇၼႆႉ ၶႃႈႁူႉၶႃႈ ယေႃးၵႃႇၼႆႉၼႃႇ ယင်းမၼ်းလႄႇ 96 လႆႈၶႃႈ။ 96 ၼႆႉ ယႃႇၼႆႉ သွင်ၶူင်ၵူႈပေႉၶႃႈ။ ၼမ်ႉၵႄးဢဝ်ၼမ်ၼမ် မႄႈႁဝ်းၶႃႈႁူႉၶႃႈ ယေႃးၵႃႇၵေႃႈယဝ်ႉ။ ဢေႃႈ ႁဵတ်းၼၼ်ၶႃႈၼေႃႈ ႁဵတ်းၼၼ်ၶႃႈ။ ယေႃးၵႃႇၼႆႉ မၼ်းမီး 96 ၵူၺ်းၵႃႈၼႃႇ မႄႈသထေး။ ယႃႇႁဝ်းၶႃႈ ၽေႃႇသေၼႆႉ ယႃႈလူင်း 80 ႁဵတ်းၽုင်ၼိုင်ႈ၊ ယႃႈငၢၼ်း 30 ႁဵတ်း ၼႆႉၼိုင်ႈ။